ၶိင်ႇလႂ်ယၢမ်းလႂ် ၶႂ်ႈတူၺ်းတူၺ်း တူၺ်းမိူဝ်ႈလႂ်ၵေႃႈ ႁၼ်မိူဝ်ႈၼၼ်ႉ ပျႃႇတီႈတၢင်းပဵၼ်ၼႆႉ ၸၢင်ႈၵၢင်ႉ ၵွပ်ႈပိူဝ်ႈဢမ်ႇၵၢင်ႉၼၼ်ႉ ပျႃႇတီႈၼႆႉ တၢင်းပဵၼ်ၼိၵ်ႉၸႃႇ မိူၼ်ၼင်ႇၽွင်းယၢမ်းၼင်ႈတီႈလဵဝ်ၼႆႉၵေႃႈ ၼိၵ်ႉၸႃႇႁႃႉ မႆႈႁေ ၵတ်းႁေ ၸဵပ်းႁေ ၶိုၼ်ႈႁေ မူၺ်ႇႁေ ၶႅၼ်းႁေ လိုဝ်ႈႁေၼၼ်ႉ ဢပူႇၵေႃႈၼႆ ပဵၼ်ယေႃးၵႃႇတၢင်းပဵၼ်မႃးထႅင်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ ၵေႃႈၼႆ ယေႃးၵႃႇၼိၵ်ႉၸႃႇ ၶၼ်ႇထႃႇလူင်ၼႆႉ လႆႈယူႇၶျၢမ်းသႃႇသေဢေႃႈ။ ၸင်ႇလႆႈယူႇၶျၢမ်းသႃႇယူႇ။ ရေႃးၵတေႃး ယေႃးၵႃႇ ဢၼႃႇတၢင်းပဵၼ်ၼႆႉ ယေႃးၵႃႇ ပယႃႉတေႃး ပဵၼ်ၽေးလူင် ၼိၵ်ႉၸႃႇ ၵူႈၶိင်ႇၵူႈယၢမ်း လႆႈၶျၢမ်းသႃႇ။ ၵမ်းၼႆႉၼႆႉ ၽေးလူင်ၼႆႉ မၼ်းႁဵတ်းသင် ပျႃႇထိ လွင်ႈၼိၵ်ႉၸႃႇ ဢၼႃႇယေႃးၵႃႇ ၼိၵ်ႉၸႃႇ တၢင်းပဵၼ်လူင်ၸိူဝ်းၼႆႉလႄႈသင် ပယႃႉ ဢၼ်ပဵၼ်ၽေးယၢၼ် ဢၼ်တရၢႆႇလူင်ၸိူဝ်းၼႆႉလႄႈသင် မၼ်းႁဵတ်းသင် ၸင်ႇလႆႈၼိၵ်ႉၸႃႇ ၸင်ႇလႆႈပဵၼ်ၽေး ၸင်ႇလႆႈပဵၼ်ယေႃးၵႃႇ ၼႆႉ ႁဵတ်းပဵၼ်ဢၵျွင်းလွင်ႈဢီႈသင်ၼိုင်ႈ တွၼ်ႈတႃႇႁႂ်ႈၶၼ်ႇထႃႇလူင်ၼႆႉ ပေႃးၵႄႇၵိူင်ႈမႃး ပေႃးဝႃႈ ယေႃးၵႃႇဝေႇတၼႃႇ ၼိၵ်ႉၸႃႇမႃး ဢီႈပွၵ်ႈဝႃႈၼႆၵေႃႈ ၶၼ်ႇထႃႇလူင်ၼႆႉ ယုပ်ႈယွမ်းမႃး ယိင်ႈဢိတ်းႁိုဝ် ယုပ်ႈယွမ်းၼႆၸိုင်ဝႃႈ သရႃႇလုၵ်ႉၵႃႈလႂ်မႃး ပေႃးၼႆ လုၵ်ႉတီႈပျႃႇထိ လုၵ်ႉၵႃႈလႂ်မႃး သရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ တုၵ်ႉၶလူင် ဢၼ်ၼိုင်ႈယဝ်ႉဢၼ်ၼိုင်ႈ ပုတ်ႈပႆၵႅၼ်ႇၵၼ် သိုပ်ႇၸၢပ်ႈၵၼ် ႁဵတ်းပဵၼ်လွင်ႈတၢင်းၵၼ် ၸင်ႇဝႃႈ မရၼလုၵ်ႉၵႃႈလႂ်မႃး ပေႃးၼႆ လုၵ်ႉတီႈ ယေႃးၵႃႇတၢင်းပဵၼ်မႃး၊ ယေႃးၵႃႇတၢင်းပဵၼ် လုၵ်ႉၵႃႈလႂ်မႃး လုၵ်ႉတီႈထဝ်ႈမႃး၊ ထဝ်ႈလုၵ်ႉၵႃႈလႂ်မႃး လုၵ်ႉတီႈၸႃႇတိမႃး ဝႃႈၼႆ တူၺ်းၼႂ်းပတိၸ်ႉၸသမုပ်ႉပၢတ်ႈ သိုပ်ႇၸၢပ်ႈၵၼ်မႃးၼႆႉ မရၼ ပေႃးၼႆ လုၵ်ႉၵႃႈလႂ်မႃး သရႃႇ၊ သရႃႇလုၵ်ႉၵႃႈလႂ်မႃး ၸႃႇတိၼႆႉ ၸႃႇတိ ပေႃးၼႆ ၸႃႇတိပတိသၼ်ႇထိဝိၺိၺ်ႇ ၼႂ်းလွင်ႈၼမ်ႇပၢတ်ႈသီႇၼႆႉ ၸႃႇတိပတိသၼ်ႇထိဝိၺိၺ်ႇ ဝိၺိၺ်ႇၼႃႇ ယုတ်ႈတၼႃႇ ယတၼႃႇ ၽတ်ႉတဝေႇတၼႃႇ ဝိပႃႇၵဝုတ်ႈ ပႅတ်ႇပႃးမႃး ဢၼ်ၼၼ်ႉ ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတြႃးလူင်ၼႆႉ ႁွင်ႉဝႃႈ ဝိပႃႇၵဝုတ်ႈ ပႅတ်ႇပႃး။ ဝိပႃႇၵဝုတ်ႈ ပႅတ်ႇပႃး ၼပ်ႉလႆႈလူး။ ဝိၺိၺ်ႇ ၼၢမ်ႇယုတ်ႈ သလႃႇယတၼ ၽတ်ႉသဝေႇတၼႃႇ ၸႃႇတိ ၸရႃႇ မရၼ ၼေႃႈ မီးလၢႆပႃး။ ၼႂ်းဝိပႃႇၵဝုတ်ႈ ပႅတ်ႇပႃး ၼႂ်းဝိပႃႇၵဝုတ်ႈ ပႅတ်ႇပႃး ပေႃးဝႃႈၼႆ ၶၼ်ႇထႃႇဢၼ်လႆႈယူႇတီႈလဵဝ်ၼႆႉ ၼႆၸႂ်ႈဢမ်ႇၸႂ်ႈ။ ၸႂ်ႈယဝ်ႉၼေႃႈ။ ဝိပႃႇၵဝုတ်ႈ ပႅတ်ႇပႃးၼႆႉဢေႃႈ တီႈၼႂ်းလွင်ႈၼမ်ႇပၢတ်ႈသီႇလႄႈ ၼမ်ႇပၢတ်ႈသၢမ် တၢပ်ႈၵၼ်ၼႆႉ ၸႃႇတိ ပလင်ၸႃႇတိၼႆႉ မီးယၢင်ႇ ၵႃႇမၽဝ ၼေႃႈ။ ၵႃႇမၽဝ ပေႃးၼႆ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ၊ ၵႃႇယတိင်ႇၶႃႇယ ဝၸီႇတိင်ႇၶႃႇယ မၼေႃးတိင်ႇၶႃႇယ။ ၸႃႇတိၼႆႉ လုၵ်ႉၵႃႈလႂ်မႃး၊ ၸႃႇတိပတိသၼ်ႇထိ လုၵ်ႉၵႃႈလႂ်မႃးၼႆ ၵၢမ်ႇၼၼ်ႉသူင်ႇမႃး၊ ၽႂ်သူင်ႇမႃး။ ၵၢမ်ႇတိင်ႇၶႃႇယ ၼေႃႈ၊ ၵၢမ်ႇတိင်ႇၶႃႇယ ပုၺ်ႇၺပိတိင်ႇၶႃႇယ ဢပုၺ်ႇၺပိတိင်ႇၶႃႇယ ႁဵတ်းလီ ႁဵတ်းၸႃႉ ပဵၼ်တိင်ႇၶႃႇယ။ ၵမ်းၼႆႉၼႆ ၵႃႇမဝုတ်ႈ ၵိလေႇသႃႇဝုတ်ႈ၊ ၵႃႇမဝုတ်ႈ ပေႃးၼႆၵေႃႈ ၼႂ်းၵႃႈ တၼ်ႇႁႃႇ ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇ ပေႃးၼႆ ႁဵတ်းပၼ်ၼႃႇ ႁဵတ်းပၼ်ၼႃႇ။ ဢဝိၸ်ႉၸႃႇ ၵွပ်ႈပိူဝ်ႈဢမ်ႇႁူႉဢၼ်သိတ်ႉသႃႇတြႃး၊ တၼ်ႇႁႃႇ သႃႇယႃႇ မိူဝ်ႈၸိုင်ႈၼိူဝ် ဢႃႇယုင်ႇ ၵႃႇမၵုင်ႇတြႃး၊ ဢုပႃႇတၢၼ်ႇ ၶဵၼ်းၽွတ်ႈ ပေႃးၼႆ ၵမ်းၼႆႉ ၵႃႇမဝုတ်ႈ ပဵၼ်ဢႃႈ ပဵၼ်ဢႃႈ ပဵၼ်မႃးယဝ်ႉ။ ဝိပႃႇၵဝုတ်ႈ ၵိလေႇသႃႇဝုတ်ႈ ပေႃးၼႆ ၼႃႈ ၵိလေႇသႃႇဝုတ်ႈ ဢဝိၸ်ႉၸႃႇ တိင်ႇၶႃႇရ ၵႃႇမၽဝ ပေႃးၼႆ ၼႆႉပဵၼ်ၵႃႇမဝုတ်ႈၼေႃႈ။ ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇ ပေႃးၼႆ ၼႆႉပဵၼ် ဢီႈသင် ၵႃႇမဝုတ်ႈၼေႃႈ ၵိလေႇသႃႇဝုတ်ႈၼေႃႈ။ ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇ ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇ ၼႆႉပဵၼ်ဢီႈသင် ၵိလေႇသႃႇဝုတ်ႈၼႆႉ။ တႄႉဝႃႈ ၵႃႇဢဝိၸ်ႉၸႃႇ တိင်ႇၶႃႇရၼႆႉ တင်းၵႃႇမၽဝၼႆႉ သမ်ႉပဵၼ် ၵႃႇမဝုတ်ႈ။ ၼႆႉပဵၼ်ဢၵျွင်း သမုတယႃႇၸႂ်။ ၵွပ်ႈပိူဝ်ႈဝႃႈ ပေႃးမႃးႁႃပေႃးၼႆ ၵွပ်ႈပိူဝ်ႈ ၵူၺ်းၼႆ။ ၵွပ်ႈပိူဝ်ႈၸိူင်ႉၼႆ ၵွပ်ႈပိူဝ်ႈဢၵျွင်းသမုတယ တီႈၵႅပ်ႈၵႅပ်ႈမၼ်းၼေႃႈ၊ ၵွပ်ႈပိူဝ်ႈဢၵျွင်းသမုတယ ပေႃးၼႆ ၸင်ႇမႃးလႆႈဢီႈသင် တုၵ်ႉၶသၸ်ႉၸႃႇ။ ၵမ်းၼႆႉၼႆႉ တၼ်ႇႁႃႇ တၼ်ႇႁႃႇ ဢုပႃႇတၼ်ႇ ၵႃႇမၽဝ တၼ်ႇႁႃႇၼႆႉ မၼ်းတီႈ မၼ်းမီးၵႃႈလႂ်ၵွၼ်ႇ။ တၼ်ႇႁႃႇၼႆႉ မီးတီႈ တႃႇယတႃႇတဝႃႈ၊ တႃႇယတႃႇတ ဝႃႈၼၼ်ႉ တႃႇယ လွင်ႈႁၵ်ႉ တႃႇတ လွင်ႈသႃႇယႃႇ မိူဝ်ႈၵိူတ်ႇ တႃႇယတႃႇတ တၼ်ႇႁႃႇ လုၵ်ႉၵႃႈလႂ်မႃး ပေႃးဝႃႈၼႆၸိုင် ဝႃႈလႆႈလူး တႃႇယတႃႇတ တၼ်ႇႁႃႇ လုၵ်ႉၵႃႈလႂ်မႃး။ တႃႇယ ပေႃးဝႃႈၼႆ လွင်ႈႁၵ်ႉ၊ တႃႇတ ပေႃးဝႃႈၼႆ လွင်ႈမိူဝ်ႈၵိူတ်ႇ ၼေႃႈ၊ လွင်ႈႁၵ်ႉလႄႈ လွင်ႈမိူဝ်ႈၵိူတ်ႇ။ တၼ်ႇႁႃႇ လုၵ်ႉၵႃႈလႂ်မႃး ပေႃးဝႃႈၼႆ လုၵ်ႉတီႈႁၵ်ႉလႄႈ လွင်ႈမိူဝ်ႈၵိူတ်ႇ ၼေႃႈ၊ လုၵ်ႉတီႈႁၵ်ႉလႄႈ တီႈမိူဝ်ႈၵိူတ်ႇ။ ဢၼ်တီႈႁၵ်ႉလႄႈ လွင်ႈႁၵ်ႉလႄႈ လွင်ႈမိူဝ်ႈၵိူတ်ႇၼႆႉ ပဵၼ်ဢီႈသင် လုၵ်ႉၵႃႈလႂ်မႃး မီးၵႃႈလႂ် ပေႃးဝႃႈၼႆ လူဝ်ႇႁႃ။ ပေႃးႁႃမႃးယဝ်ႉ ပေႃးဝႃႈၼႆ ၵႃႈတီႈၼႂ်းၼႆႉၼႆႉ ႁွင်ႉဝႃႈဢီႈသင် တႃႇလႃႇယရၼ ႁွင်ႉဝႃႈဢီႈသင် တႃႇလႃႇယရၼ။ တႃႇလႃႇယရၼ ပေႃးဝႃႈၼႆ ဢႃႇယုင်ႇလူင်ႁူၵ်းပႃးၼႆႉ ႁူၼႆႉ မၼ်းမိူဝ်ႈၵိူတ်ႇသဵင် တႃႇယမႃး။ ပေႃးသဵင်ၼၼ်ႉ ထုၵ်ႇၺၢၼ်ႇၸႂ်မၼ်း ပေႃးဝႃႈၼႆ ၼိူဝ်သဵင်ၼၼ်ႉ ၸႂ်ႁၵ်ႉၵေႃႈႁႃႉ တႃႇတမႃး။ လွင်ႈသႃႇယႃႇ လွင်ႈႁၵ်ႉႁေ လွင်ႈသႃႇယႃႇႁေမႃး။ သႃႇယႃႇႁူတႄႉ ဝႃႈ သႃႇယႃႇတႄႉ လီထွမ်ႇတႄႉ လီၵိၼ်တႄႉ ပေႃးၼႆ သႃႇယႃႇတႄႉၼႆ။ ဢေႃႈ လွင်ႈႁၵ်ႉလႄႈ လွင်ႈသႃႇယႃႇ မိူဝ်ႈၵိူတ်ႇ လုၵ်ႉၵႃႈလႂ်မႃး ပေႃးၼႆ လုၵ်ႉတီႈႁူမႃး။ လုၵ်ႉတီႈလႂ် လုၵ်ႉတီႈႁူမႃးၼႆ။ ပေႃႇဢႃႈ ပေႃႇဢႃႈ ပေႃႇမႃးယဝ်ႉၼေႃႈ။ ဢေႃႈ ပေႃႇမႃးယဝ်ႉ။ မိူၼ်ၼင်ႇၼၼ်ၼင်ႇၵဝ်ႇ တႃ တႃၼႆႉၵေႃႈ လုၵ်ႉတီႈလႂ် တၢင်းယူႇပႃႇယုင်ႇ။ ပေႃးဝႃႈတႃၼႆႉၵေႃႈ မိူဝ်းထူပ်းႁၼ်ၼိူဝ်ယူႇပႃႇယုင်ႇ ႁၢင်ႈၽၢင်ယိင်ႈဢၼ်ဢၼ် ပေႃးၼႆ ပေႃးဢၼ်မၼ်းမႅၼ်ႈ ဢလူဝ်ႇၵၢင်ၸႂ်မၼ်း ပေႃးၼႆ ၸႂ်ႁၵ်ႉပေႃႇႁႃႉ။ ပေႃးဝႃႈႁၢင်ႈလီ ပေႃးၼႆ လီႁၵ်ႉႁႃႉ။ ပေႃးဝႃႈလီႁၵ်ႉမႃးယဝ်ႉ ပေႃးၼႆ မိူဝ်ႈၸိူၵ်ႈႁႃႉ ၼႅတ်ႈသၢၵ်ႈႁႃႉ။ တႃႇယတႃႇတ ပဵၼ်ႁႃႉ ပဵၼ်ႁႃႉ။ ႁၵ်ႉႁေ သႃႇယႃႇ မိူဝ်ႈၸိူၵ်ႈႁေမႃး ၵႃႈတီႈၼိူဝ်ႁၢင်ႈၽၢင်ၼၼ်ႉ ၵႃႈတီႈၼိူဝ်ႁၢင်ႈၽၢင်ၼၼ်ႉၼေႃႈ။ ၵွပ်ႈပိူဝ်ႈတႃၵေႃႈ မိူဝ်းထူပ်းၺႃးၼိူဝ်ႁၢင်ႈၽၢင် ဢၼ်ႁၢင်ႈလီၼၼ်ႉ ပေႃးၼႆ မိူဝ်ႈၸိူၵ်ႈမႃးယဝ်ႉ ႁၵ်ႉပႅင်းမႃးယဝ်ႉ မိူဝ်ႈၸိူၵ်ႈမႃးယဝ်ႉ။ ၸင်ႇဝႃႈ ၼႂ်းၵႃႈဢႃႇယုင်ႇလူင်ႁူၵ်းပႃးၼႆႉ ၶၢမ်ႇလူင်ၵႂႃႇ ၶုၼၢင်းၼႆႉၵေႃႈ ပေႃးမၼ်းၵေႃႈ မိူဝ်းထူပ်းၺႃးဢၢႆႁွမ် ဢၼ်မၼ်းမႅၼ်ႈ တႃႇယ လွင်ႈၼိူဝ်ႁၵ်ႉဢၢႆႁွမ်ၼၼ်ႉ ပေႃႇႁႃႉ။ တႃႇတၼႆႉ လွင်ႈသႃႇယႃႇၼိူဝ်ဢၢႆႁွမ်ၼၼ်ႉ ပေႃႇႁႃႉ။ တီႈလိၼ်ႉၼႆႉၵေႃႈ ပေႃးဝႃႈ မၼ်းမိူဝ်းထူပ်းၺႃးၼိူဝ်ဢရသႃႇၼႆႉ ဢရသႃႇၼႆႉ ဝၢၼ်ၼႄ ပေႃးၼႆ ၵႃႈတီႈၼိူဝ်ဢရသႃႇၼၼ်ႉ ၵႂႃႇမိူဝ်းသႃႇယႃႇ ၵႂႃႇမိူဝ်းသႃႇယႃႇ ႁၵ်ႉႁႅင်းပႅင်းယႂ်ႇၼိူဝ်ဢရသႃႇၼႆႉ ပေႃႇႁႃႉ။ ၼၼ်ႉၵေႃႈပဵၼ်တႃႇယတႃႇတၼင်ႇၵဝ်ႇ။ ၵႃႈတီႈတူဝ်ၼႆႉၵေႃႈ ၵႃႇယၽေႃးတပႃးၼႆႉ လွင်ႈၸိတိုဝ်ႉၼိူဝ်တူဝ်ၼႆႉ မိူၼ်ၼင်ႇၶူဝ်းၼုင်ႈ ဢဝ်ဝႃႈၼႆဝႃႈ ၶူဝ်းၼုင်ႈၼၼ်ႉ ပေႃးမၼ်းၵျၢမ်း ဝႃႈၼႆ မၼ်းမၢတ်ႇၼိူဝ်ႉႁဝ်း မၼ်းၶၼ်ၼိူဝ်ႉႁဝ်း မၼ်းထိုဝ်ၼိူဝ်ႉထိုဝ်ၼင်ႁဝ်း ပေႃးၼႆ ၼုင်ႈၵျၢမ်းမႃး မၼ်းၵၢႆႇၵၢႆႇၶူမ်းၶူမ်း ပေႃးၼႆ ၸင်ႇသႃႇယႃႇႁိုဝ်။ ပေႃးဝႃႈမၼ်းဢူၼ်ႈဢူၼ်ႈဢွၼ်ႇဢွၼ်ႇ ၶျေႃးၶျေႃး လႅပ်ႈလႅပ်ႈ ဢိတ်းပေႃးၼႆ ပေႃးမႃးၼုင်ႈ ပေႃးၼႆ သႃႇယႃႇႁႃႉ။ တီႈၼိူဝ်ၽေႃးတပႃး ယုင်ႈလူင်ၼၼ်ႉ သႃႇယႃႇၼႆ ၼုင်ႈပေႃးၼႆ ၶျေႃးလီၸႃႉ ၶႅမ်ႉလီၸႃႉ ဢုၼ်ႇလီၸႃႉ ၵတ်းလီၸႃႉ ၸႃႉၵႂႃႇၸိူင်ႉၼႆၼႆႉ မႅၼ်ႈဢလူဝ်ႇ ၵႃႇယၽေႃးတပႃးၼႆႉ မႅၼ်ႈတီႈၼိူဝ်တႃႇယ လွင်ႈသႃႇဢႃႇ လွင်ႈႁၵ်ႉပႅင်းၼိူဝ်ၶၼ်ႇထႃႇ တႃႇတ လွင်ႈသႃႇယႃႇၼိူဝ် ဢရသႃႇ ဢၼ်ထိတိူဝ်ႉၼႆႉ ပေႃးဝႃႈ ပေႃးဝႃႈမႃးထိတိူဝ်ႉၼိူဝ်ၶၼ်ႇထႃႇ ပေႃးၼႆ သႃႇယႃႇ ပေႃးဢလူဝ်ႇဢၼ်ၵတ်း ပေႃးၼႆ ဢၼ်ၼႆႉမၼ်းမၢင်လီ ၶျေႃးလီ ၵတ်းလီ သႃႇယႃႇႁႃႉ။ ပေႃးလူဝ်ႇဢၼ်ဢုၼ်ႇဢၼ်မႆႈ ပေႃးၼႆ ဢူဝ်ႈ ၼႆႉမၼ်းဢူၼ်ႈလီ ဢုၼ်ႇလီ သႃႇယႃႇႁႃႉ။ ၸိူဝ်းၼႆႉပဵၼ်တႃႇယတႃႇတ လွင်ႈႁၵ်ႉလႄႈလွင်ႈသႃႇယႃႇ ပေႃႇႁႃႉ ပေႃႇႁႃႉ။ ၸႂ်တၼ်းထမႃႇယုင်ႇ သၽေႃးတြႃး ၸႂ်ၼၼ်ႉၼႆႉ ပေႃးမၼ်းၵေႃႈဝူၼ်ႉမႅၼ်ႈ ဢၼ်မၼ်းမႅၼ်ႈသၢၵ်ႈ ဢၼ်မၼ်းသႃႇယႃႇ သိုဝ်ႈသိုဝ်ႈမၼ်း ပေႃးမၼ်းၵေႃႈဝူၼ်ႉမႅၼ်ႈ ဢၼ်မၼ်းၶႂ်ႈလႆႈ ပေႃးမၼ်းၵေႃႈဝူၼ်ႉမႅၼ်ႈ ဢၼ်မၼ်းၶႂ်ႈႁၵ်ႉ ဝႃႈၼႆ ပေႃႇမႃး ၸႂ်ႁၵ်ႉဢွၼ်ႇ ၸႂ်သႃႇယႃႇဢွၼ်ႇၼၼ်ႉ ပေႃႇမႃး။ ၵႃႈၼၼ်ႉ ၸၼ်ႉပေႃႇလီၼႆႉၼႃႇ ၸႂ်ႁၵ်ႉဢွၼ်ႇၵေႃႈပေႃႇမႃး ၸႂ်ၸူမ်းဢွၼ်ႇၵေႃႈပေႃႇမႃး ၸႂ်သႃႇယႃႇၼႆႉ သၢၵ်ႈဢွၼ်ႇၵေႃႈပေႃႇမႃး။ ပေႃးၵႂႃႇဝူၼ်ႉမႅၼ်ႈဢၼ်လႂ် ပေႃးၼႆၵေႃႈ လွင်ႈဢလူဝ်ႇၵၢင်ၸႂ်မၼ်းၼၼ်ႉ မႅၼ်ႈၼႃႇ ပေႃးၼႆ။ သႂ် ၼေႃႈ။ ၼႂ်းၵႃႈဢႃႇယုလူင်ႁဝ်းပႃးၼႆႉ လုၵ်ႉတီႈလႂ်မႃး ပေႃးၼႆ လုၵ်ႉတီႈလွင်ႈႁၵ်ႉလႄႈလွင်ႈသႃႇယႃႇဝႃႈ။ လုၵ်ႉတီႈလႂ်မႃး ၼႆႉ ယူႇတၵႃႇၶဝ်ဝႃႈ ယေႃးၵီႇၶဝ်ဝႃႈ ၵဝ်ႁၵ်ႉဢိူဝ်ႈ ၵဝ်ႁၼ်ဢိူဝ်ႈ ၵဝ်ငိၼ်းဢိူဝ်ႈ ၵဝ်ၼူမ်ဢိူဝ်ႈ ၵဝ်လႅမ်ႉဢိူဝ်ႈ ၵဝ်ထိတိူဝ်ႉဢိူဝ်ႈ ၵဝ်ၵျၢင်ႉႁူႉၼႃႇ။ လုၵ်ႉၵႃႈလႂ်မႃး ၸင်ႇႁဝ်းႁူႉတီႈဢိင်ႁိုဝ်။ ၵွပ်ႈပိူဝ်ႈႁူႉၼႆ ထၢင်ႇဝႃႈပဵၼ်ၵဝ် ဢမ်ႇၸႂ်ႈႁိုဝ်။ ပေႃးမႃးႁႃၵၼ်ၼႆ ပေႃးၼႆ ၸင်ႇပႃးၵဝ်ႁိုဝ်။ တႃႇယႃႇ ပေႃးၼႆ လွင်ႈႁၵ်ႉ ၸင်ႇပႃးၵဝ်ပႃးမႃး။ တႃႇတႃႇ ပေႃးၼႆ လွင်ႈသႃႇယႃႇ ၸင်ႇပႃးၵဝ်ပႃးမႃး။ ဢေႃႈ ၸိူဝ်းၼႆႉ လုၵ်ႉၵႃႈလႂ်မႃး ပေႃးၼႆ ဢေႃႈ လုၵ်ႉတီႈႁူတီႈတႃ တီႈၶူႈၼင်တီႈလိၼ် ၼႆႉ ၸႂ်ႁၵ်ႉဝႃႈ ၸႂ်ပႅင်းဝႃႈ ၸႂ်သႃႇယႃႇဝႃႈ ၸႂ်မိူၼ်ၸိူင်ႉဝႃႈ လုၵ်ႉတီႈဢႃႇယုလူင်ႁဝ်းပႃးၼႆႉ ထၢင်ႇၸႅင်ႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ် တူၺ်းၼႂ်းၶၼ်ႇထႃႇၸိူဝ်းၼႆႉ ဝႃႈၼႆ ဝူၼ်ႉ ၵမ်းၼႆႉၼႆႉ ပေႃးဝႃႈဢမ်ႇမီးတြႃး ဢမ်ႇႁၼ်တြႃးယဝ်ႉ ဝႃႈၵႃႈတီႈၼိူဝ်ၶၼ်ႇထႃႇလူင်ၼႆႉ ဢၵျွင်းဝႃႈ မၼ်းလုၵ်ႉၵႃႈလႂ်မႃးၼႆ ႁူႉၸၵ်း၊ ပေႃးဢမ်ႇႁူႉၸၵ်းဝႃႈၼႆ ဢမ်ႇဢဝ်ပဵၼ် တႄႉၵႃႇယတိတ်ႉထိ ဝႃႈပဵၼ်ၵဝ်ငိၼ်း ၵဝ်ႁၼ် ၵဝ်ၼူမ် ၵဝ်ၵိၼ် ၵဝ်လႅမ်ႉ ၵဝ်ထိတိူဝ်ႉ ၵဝ်ၵျၢမ်ႇဝူၼ်ႉ ဝႃႈၼႆ တႄႉၵႃႇယတိတ်ႉထိလူင် ၶဝ်ဝႃႈ။ ၸိူဝ်းၼႆႉ တေဢဝ်တႄႉၵႃႇယတိတ်ႉထိ တေပေႃးထိုင်မႃး တရတ္တတိတ်ႉထိ ဥၵ်ႉသေႇတတိတ်ႉထိလူင် ၸိူဝ်းၼႆႉ ပေႃးပဵၼ်မႃးၼႆ ၵႃႈတီႈၼႆႈၼႆႉ ၵွပ်ႈပိူဝ်ႈဢီႈသင် ၵွပ်ႈပိူဝ်ႈဢၼ်ၽြႃးပဵၼ်ၸဝ်ႈဝႃႈ ၸဝ်ႈရႁၢၼ်းၶဝ် ဝူၼ်ႉဢီႈသင် သၢင်ႇၶႅင်ႇဢီႈသင် ၸဵၼ်းၸႃးဢီႈသင် ဢၼ်ဝႃႈၼၼ်ႉ တႃႇႁႂ်ႈမေႃဝူၼ်ႉဢၼ်ၼႆႉ တႃႇႁႂ်ႈမေႃသၢင်ႇၶႅင်ႇဢၼ်ၼႆႉ ၽြႃးပဵၼ်ၸဝ်ႈ ၶႂ်ႈလၢတ်ႈၼႄ ၶႂ်ႈသွၼ်ၼႄဢၼ်ၼႆႉ ၽြႃးပဵၼ်ၸဝ်ႈ ၸင်ႇမီးၶေႃႈထၢမ် ၵွပ်ႈပိူဝ်ႈၶႂ်ႈလၢတ်ႈၼႄဢၼ်ၼႆႉ လူလႆႈသၢင်ႇၶႅင်ႇ တၢင်းတၢႆလုၵ်ႉၵႃႈလႂ်မႃး တၢင်းထဝ်ႈလုၵ်ႉၵႃႈလႂ်မႃး တၢင်းပဵၼ်လုၵ်ႉၵႃႈလႂ်မႃး ဝႃႈၼႆ။ ပေႃးမႃးဝူၼ်ႉသၢင်ႇၶႅင်ႇ ဝႃႈၼႆ ၵဝ်ႁဵတ်းပဵၼ်လွင်ႈတၢင်းမႂ်း မႂ်းႁဵတ်းပဵၼ်လွင်ႈတၢင်းၵဝ် ဢၵျွင်းတြႃး ဢၵျူဝ်းတြႃး သိုပ်ႇၸၢပ်ႈၵၼ်ၼႆလႄႈ ပဵၼ်မႃး ပဵၼ်ၼႃႇ ပဵၼ်ၼႃႇ။ ၸင်ႇဝႃႈ ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတြႃးလူင်ၼႆႉ လုၵ်ႉၵႃႈလႂ်မႃး ပေႃးၼႆ ထၢင်ႇၸႅင်ႈမႃး ထၢင်ႇၸႅင်ႈမႃးယဝ်ႉ။ ဢေႃႈ ပေႃးၼႆ ၶၢမ်ႈလူင်းမႃးပၢၼ်လင်ၼႆႉ ပေႃးၼႆ တၼ်ႇႁႃႇ ဢုပႃႇတၢၼ်ႇ ၵၢမ်ႇ ဢုပႃႇတၢၼ်ႇတၼ်ႇႁႃႇ ပေႃးၼႆ ၶိုၼ်းမႃးႁႃတႂ်ႈပၢၼ်လင် ပေႃးၼႆ တၼ်ႇႁႃႇလုၵ်ႉၵႃႈလႂ်မႃး ပေႃးၼႆ လုၵ်ႉတီႈသႃႇယႃႇမႃးၼေႃႈ၊ လုၵ်ႉတီႈႁၵ်ႉလႄႈ လုၵ်ႉတီႈသႃႇယႃႇမႃး ၼႃႇ။ ၼႂ်းၵႃႈၸိူဝ်းၼႆႉၼႆႉ ၽြႃးပဵၼ်ၸဝ်ႈ ၸင်ႇဝႃႈ တူၺ်းလႄႈ သၢင်ႇၶႅင်ႇလႄႈ ဝူၼ်ႉလႄႈ ပေႃးမႃးဝူၼ်ႉ ပေႃးၼႆ ဢၵျွင်းတြႃး ဢၵျူဝ်းတြႃး ၵၢင်ၼႆႉ ဢၵျွင်းတြႃးၵေႃႈ လႆႈႁူႉၸၵ်း ဢၵျူဝ်းတြႃးၵေႃႈ လႆႈႁူႉၸၵ်း။ ၵူၺ်းၵႃႈဝႃႈ ၼႂ်းၼိူဝ်ၼင်ႇ ဢၵျွင်းတြႃး ဢၵျူဝ်းတြႃးၼႆႉ လုၵ်ႉၵႃႈလႂ်မႃးၼႆသေတႃႉၵေႃႈ ပေႃးမႃးႁႃတီႈတႄႉတႄႉမၼ်း ပေႃးၼႆ လုၵ်ႉတီႈဢႃႇယုင်ႇလူင်ႁူၵ်းပႃးၼႆႉ ထၢင်ႇၸႅင်ႈဢႃႈ။ ဢႃႇယုင်ႇလူင်ႁူၵ်းပႃးၼႆႉ မၼ်းမီးဝႆႉ တႃႇယႃႉ လွင်ႈႁၵ်ႉ တႃႇတႃႉ လွင်ႈသႃႇယႃႉ။ ၵမ်းၼႆႉ ယေႃးၵီႇပုၵ်ႉၵူဝ်ႇၶဝ် ဢဝ်ၺၢၼ်ႇ ဝိပသ်သၼႃႇၺၢၼ်ႇမႃးၶဝ်ၼႆႉ ၼႂ်းၵႃႈၸႂ်တႃဢွၼ်ႇ ပေႃႇမႃးယိင်ႈၵမ်းၼႆႉ ၸႂ်ႁၵ်ႉႁိႁိပေႃႇ ၸႂ်သႃႇယႃႇႁိႁိပေႃႇၼႆႉ ၺၢၼ်ႇၼႆႉ ၶဝ်ႈမႃးဝႃႈၼႆ မႃးၼႃႇႁႃႉၼႃႇ။ ဢေႃႈ ၵွပ်ႈပိူဝ်ႈ ယူႇဝႃႈယူႇလႄႈ ႁၢင်ႈၽၢင် ယူႇဝႃႈယူႇႁၢင်ႈၽၢင်လႄႈ တႃထူပ်းတဵင်ႈၺႃးၵၼ်ၼႆႉ ၸႂ်ႁၵ်ႉပေႃႇမႃး ၸၢင်ႈၸႅင်ႈႁႃႉ။ ၸႂ်သႃႇယႃႇပေႃႇမႃး ပေႃးၼႆ ၸၢင်ႈၸႅင်ႈႁႃႉ။ ၵႃႈတီႈၼႆႈၼႆႉ မၼ်းပေႃႇမႃးယိင်ႈၵမ်းႁေ ဢဝ်ၺၢၼ်ႇႁဝ်းၼၼ်ႉ တူၺ်းပဵၼ်ႁေ လူႉႁေ ပဵၼ်ႁေ လူႉႁေ မၼ်းၶႂ်ႈႁၵ်ႉတၢၼ်ႇႁိုဝ်ႁႃႉ။ ၵႃႈတီႈၼႆႈၼႆႉ မၼ်းပဵၼ်ဢၼိၵ်ႉၸႁႃႉ၊ မၼ်းပဵၼ်တုၵ်ႉၶႁႃႉ၊ မၼ်းပဵၼ်ဢၼတ်ႉတႁႃႉ၊ မၼ်းပဵၼ်ၼိၵ်ႉၸႁႃႉ၊ မၼ်းပဵၼ်သုၶႁႃႉ၊ မၼ်းပဵၼ်သုၽႁႃႉၼႆ ဢဝ်ၺၢၼ်ႇႁဝ်းၼႆႉ ၶိုၼ်းမႃးသၢင်ႇၶႅင်ႇဝူၼ်ႉၶိုၼ်းဝႃႈၼႆ။ ဢေႃႈ လွင်ႈၸႂ်ႁၵ်ႉသမ်ႉ ပေႃႇမႃးတၢၼ်ႇႁိုဝ်ၼႆၵေႃႈ ပဵၼ်ၼႆလူႉၵူၺ်းၵဝ်ႇ ပဵၼ်ၼႃႇ။ ၵွပ်ႈပိူဝ်ႈတၢင်းႁၵ်ႉၼၼ်ႉ ပေႃးႁၵ်ႉၼမ်မႃးၵေႃႈၼႆ တုၵ်ႉၶ။ ၼႂ်းၼင်ႇၸိူဝ်းၼႆႉၼႆ လွင်ႈႁၵ်ႉလႄႈလွင်ႈၸင်းၼႆႉ ၶႂ်ႈလႅၵ်ႈလၢႆႈၸိူင်ႉႁိုဝ်ၵေႃႈ မၼ်းလႅၵ်ႈလၢႆႈဝႆႉ ၸင်းယူႇသေႇသေႇ တွၼ်ႈမီးဢၼ်ႁၵ်ႉၶႂ်ႈပွင်ႇၼႆၵေႃႈ ၸင်ႇလီပဵၼ်လႆႈ။ ႁၵ်ႉယူႇသေႇသေႇ တွၼ်ႈၸင်းလႆႈၼႆၵေႃႈ ၸင်ႇလီပဵၼ်လႆႈ။ ႁိုဝ်ၼႆလႄႈ ဝိပရိၼႃႇမထ မၼ်းၶႂ်ႈၽွၵ်ႈပႅၼ်ႇၵေႃႈ ၸိူင်ႉႁိုဝ်ၵေႃႈ ၽွၵ်ႈပႅၼ်ႇဝႆႉၼင်ႇၵဝ်ႇၼႆ။ ဢၼိၵ်ႉၸသၽေႃး ပေႃႇဝႃႈ လွင်ႈႁၵ်ႉလႄႈလွင်ႈၸင်းၼႆႉ ဢၼိၵ်ႉၸသၽေႃးဝႆႉၼင်ႇၵဝ်ႇၼႆ။ ၸင်ႇမၼ်းမၼ်ႈၶိုင်ၵိုမ်းၼႃႇဝႆႉ ၸင်းၼႆၵေႃႈ မၼ်းမၼ်ႈၶိုင်လႆႈ၊ ႁၵ်ႉၼႆၵေႃႈ မၼ်းမၼ်ႈၶိုင်ၵိုမ်းၼႃႇလႆႈၼႆ မၼ်းၸၢင်ႈၽွၵ်ႈပႅၼ်ႇ။ ဝိပရိၼႃႇမထ ဢၼိၵ်ႉၸလၵ်ႉၶၼႃႇ ဢၼိၵ်ႉၸလၵ်ႉၶၼႃႇ။ ၼႃႇ။ ၸႂ်လမ်တေႃးသၼၼ်ႉ ၸႂ်ႁၵ်ႉၶႃႈ ၸႂ်ၸင်း ၽွမ်ႉယႃႇၼႃႇ။ ၸႂ်ႁၵ်ႉၵေႃႈၼၼ်ႉ ပဵၼ်ႁႄလူႉႁႄၶုၵ်ႉႁႄ ၸႂ်ၸင်းဢွၼ်ႇပေႃႇဢႃႈ။ ႁဵတ်းၼႆ ၸင်ႇဝႃႈ တီႈၼိူဝ်ၸႂ်ႁၵ်ႉၸႂ်တၢင်းၸင်း ဢၼ်ပေႃႇတီႈတႃၼႆႉၵေႃႈ လွင်ႈသႃႇဢႃႈ လွင်ႈႁၵ်ႉလႄႈ လွင်ႈသႃႇယႃႇၼႆႉ ၽွမ်ႉယႃႇၼႃႇ။ ၽွမ်ႉယႃႇပေႃးၼႆ ဢၼိၸ်ႉၸႃႇၼႆႉ ထၢင်ႇသဵင်ႈဢႃႈ။ ၵွပ်ႈပိူဝ်ႈမၼ်းၸၢင်ႈပဵၼ်ယူႇၸိူင်ႉၼႆ သေသေၼႆႉ မႃးတူၺ်း ဢေႃႈ ၵွပ်ႈပိူဝ်ႈလွင်ႈႁၵ်ႉလွင်ႈၸင်းယဝ်ႉ ၼႂ်းလေႃးၵလူင်ၸိူဝ်းၼႆႉ ၵပ်းၵၢႆႇလူၺ်ႈလွင်ႈႁၵ်ႉလႄႈလွင်ႈၸင်းၼႆႉ ႁၢမ်ႈလႆႈတုၵ်ႉၶၵႂႃႇမၼ်းၼႃႇ။ ဢၼ်ႁဝ်းလႆႈႁႆႈၸွမ်းၵၼ် မႆႈၸွမ်းၵၼ် ၶီၸွမ်းၵၼ်ၵေႃႈၼႆႉ ၵွပ်ႈပိူဝ်ႈလွင်ႈႁၵ်ႉၼႆႉ ပဵၼ်ၼႃႇ ပဵၼ်ၼႃႇ။ ဢၼ်လႆႈႁႆႈ လႆႈမႆႈ လႆႈၶီၸိူဝ်းၼႆႉ ပဵၼ်တုၵ်ႉၶ ပဵၼ်သုၶ။ တုၵ်ႉၶ ၵွပ်ႈပိူဝ်ႈတၢင်းႁၵ်ႉ လႆႈတုၵ်ႉၶၼႆႉ ထၢင်ႇသဵင်ႈၼႃႇ။ တၢႆပႅတ်ႈၵၼ်ၼႆႉသင် ၸိူဝ်းၼႆႉ ၼႃႇၼႃႇပႃႇဝ ဝိၼႃႇပႃႇဝ ၽၢတ်ႇၵၼ်ၼႆႉသင် ၸိူဝ်းၼႆႉ ပေႃးဝႃႈ ၸိူဝ်းၼႆႉ ပေႃးမႃးၵေႃႈၼႆႉ ပဵၼ်သေႃးၵပရိတေႇဝႁႃႉ။ ၸင်ႇဝႃႈ သေႃးၵပရိတေႇဝ လွင်ႈႁွင်ႉႁႆႈမႆႈၶီလူင်ၼႆႉ လုၵ်ႉၵႃႈလႂ်မႃး ပေႃးၼႆ ဢေႃႈ။ သႃႇယႃႇၼိူဝ်ၵၼ်ၼႃႇ။ ၵွပ်ႈပိူဝ်ႈလွင်ႈတၢင်းႁၵ်ႉသႃႇယႃႇၼိူဝ်ၵၼ်ၼၼ်ႉ ပေႃးၼႆ သေႃးၵပရိတေႇဝလူင်ၼႆႉ ပဵၼ်တုၵ်ႉၶ ပဵၼ်သုၶ။ တုၵ်ႉၶၼႆႉ လႆႈႁွင်ႉႁႆႈမႆႈၶီၸွမ်းၵၼ် ၸိူဝ်းၼႆႉၼႆႉ ပဵၼ်တုၵ်ႉၶသၸ်ႉၸႃႇၼႆႉ ပေႃးဢႃႈ။ ၸိူဝ်းၼႆႉၼႆႉ ၼင်ႇႁိုဝ်လႄႈ ပႂ်ႉတူၺ်းၼႆႉ သၽႃႇဝလေႃးၵလူင်ၼၼ်ႉ လၵ်ႉၶၼႃႇမၼ်းပဵၼ်မႃး ႁင်းမၼ်းပေႃႇမႃး ႁင်းမၼ်း ဢၼ်ႁဝ်းႁဵတ်းဢဝ် ဢၼ်ႁဝ်းပိဝ်ႉပႅင်ႇဢဝ် မီးသေမဵဝ်း မၼ်းထုၵ်ႇလႆႈပဵၼ်ၸိူင်ႉႁိုဝ်ၼႆၵေႃႈ မၼ်းပဵၼ်ၵႂႃႇႁင်းမၼ်း ၸင်ႇႁဝ်းပိဝ်ႉပႅင်ႇႁိုဝ်။ မိူၼ်ၼင်ႇ လွင်ႈတၢႆၼႆႉၵေႃႈ ၸင်ႇႁဝ်းပိဝ်ႉပႅင်ႇႁဵတ်းဢဝ်ႁိုဝ်ၼႆ ပေႃးထိုင်ၶိင်ႇမၼ်းမႃး လူႉတၢႆဢႃႈ ပေႃးၼႆ တေလႆႈတၢႆမႃး။ မိူၼ်ၼင်ႇထဝ်ႈပေႃးၼႆ ၸင်ႇႁဝ်းႁဵတ်းဢဝ်ႁိုဝ် ပေႃးထိုင်ၶိင်ႇလူဝ်ႇထဝ်ႈပေႃးၼႆ ထဝ်ႈမႃး ၵႄႇမႃး ၵိုင်ႇမႃး ႁင်းမၼ်းၼႃႇ ၸင်ႇၸႂ်ႈဝႃႈ လူဝ်ႇႁဝ်းႁဵတ်းဢဝ်ႁိုဝ် ႁဵတ်းဢဝ်ၸင်ႇတေပဵၼ်ႁိုဝ်။ ယေႃးၵႃႇတၢင်းပဵၼ်ၼႆႉ ႁဝ်းၶႂ်ႈၵၢင်ႈၵႃႈႁိုဝ်ၼိုင်ႈ ၸင်ႇႁဝ်းၶႂ်ႈလႆႈႁႃႉ ၸင်ႇႁဝ်းၵျိူၵ်ႈႁႃႉ။ ၵူၺ်းၵႃႈ ပေႃးဢၵျွင်းမၼ်းထူပ်းမႅၼ်ႈၵၼ်မႃးယဝ်ႉ ပေႃးၼႆ တေဢဝ်ႁူဝ်ၶႆႈၸႂ်ၸႃႉၵႂႃႇ ပေႃးၼႆ ပေႃးမႃးမၼ်းၼႃႇ။ ၸိူဝ်းၼႆႉၼႆႉ ၸင်ႇဢၵျိူၵ်ႈႁဝ်း ၸင်ႇမႅၼ်ႈဢလူဝ်ႇႁဝ်း။ ၵမ်းၼႆႉၼႆႉ ပေႃးမႃးတူၺ်းၵၼ်ၼႆႉၼႆႉ ဢေႃႈ ဢၼ်ၼႆႉၼႆႉ သၽေႃးသၽႃႇဝမၼ်း ပဵၼ်မႃးႁင်းမၼ်း ပေႃႇမႃးႁင်းမၼ်း ပေႃးၼႆ ဢမ်ႇၸႂ်ႈဢလူဝ်ႇႁဝ်း ဢမ်ႇၸႂ်ႈဢၵျိူၵ်ႈႁဝ်း ဢမ်ႇၸွမ်းဢလူဝ်ႇႁဝ်း ဢမ်ႇၸွမ်းဢၵျိူၵ်ႈႁဝ်း ပေႃးၼႆ ဢၼတ်ႉတလၵ်ႉၶၼႃႇ ပျႃး ဢၼိၸ်ႉၸ တုၵ်ႉၶ ဢၼတ်ႉတ။ တီႈဝႃႈမႃးတူၺ်းၼႆႉ ၼႂ်းၶၼ်ႇထႃႇလူင်ၼႆႉ ဝၼ်းၼိုင်ႈယဝ်ႉဝၼ်းၼိုင်ႈ ယုပ်ႈယွမ်းမႃး ယုပ်ႈယွမ်းမႃး ပေႃးၼႆ ဢသုၽလူင်ၼႆႉ ၼႄႁႃႉ။ ဢသုၽ ဢၼ်ဝႃႈၼၼ်ႉ ဢမ်ႇလီယၵ်ႉ ဢမ်ႇလီတူၺ်း ဢမ်ႇလီသႃႇယႃႇ ၼေႃႈ။ ဢမ်ႇလီယၵ်ႉ ဢမ်ႇလီတူၺ်း ဢမ်ႇလီသႃႇယႃႇ ပေႃးၼႆ ၶၼ်ႇထႃႇလူင်ၼၼ်ႉ ပျႃးမႃးယဝ်ႉ ပျႃးမႃးယဝ်ႉ။ ၵမ်းၼႆႉၼႆႉ ၵႃႈတီႈၼိူဝ်တႃႇယတႃႇတလူင်ၼႆႉၼႆႉ တၼ်ႇႁႃႇလူင်မႃးဢုပ်ႇၶျုပ်ႈဝႄႈ ဢဝိၸ်ႉၸႃႇလူင်မႃးဢုပ်ႇၶျုပ်ႈဝႄႈယဝ်ႉ ပေႃးၼႆ ၺၢၼ်ႇၸိူဝ်းၼႆႉ ၸင်ႇလီပေႃႇႁိုဝ်။ ဢၼိၸ်ႉၸသၽေႃး ၸင်ႇလီပေႃႇ၊ တုၵ်ႉၶသၽေႃး ၸင်ႇလီပေႃႇ၊ ဢၼတ်ႉတသၽေႃး ၸင်ႇလီပေႃႇ၊ ဢသုၽ ၸင်ႇလီႁၼ်။ ႁၼ်ယဝ်ႉ ႁၼ်ယဝ်ႉ။ ၵမ်းၼႆႉ သမ်ႉၵႂႃႇမိူဝ်းႁၼ်သင် ဢဝိၸ်ႉၸႃႇလူင်ၼႆႉ ၵႂႃႇမိူဝ်းႁၼ်ဢၼ်ဝႃႈ ၼိၸ်ႉၸ မၼ်းမၼ်ႈမႄး မၼ်းမၼ်ႈၵိုင်ႇၵိုမ်းၼႃႇ ၼႂ်းၶၼ်ႇထႃႇလူင်ၼႆႉ ၵိုတ်းထၢင်ႇဝႃႈ မၼ်းမၼ်ႈမႄး။ ၵဝ်ၼႆႉ တေႃႇႁၼ်ၼႆႉၼႆႉ တိုၵ်ႉၵႂႃႇလႆႈပႆလႆႈႁူႉလူင် ၶဵဝ်ႈၵဝ်တိုၵ်ႉပႆႇမႃးလူင် တႃၵဝ်တိုၵ်ႉပႆႇမူးလူင်ၼႆႉ ၸင်ႇႁၼ်ၼႂ်းတၢင်းထဝ်ႈ။ မၼ်းထၢင်ႇဝႃႈ ၶၼ်ႇထႃႇလူင်မၼ်းၼၼ်ႉ ဢမ်ႇၽွမ်ႉယၢၼ် ပေႃးၼႆ မၼ်းၸင်ႇဢွၵ်ႇမႃးသဵင်ဢၼ်ၼၼ်ႉ။ ပေႃးမၼ်းႁၼ်တၢင်းထဝ်ႈ ႁူႉၸၵ်းၶၼ်ႇထႃႇမၼ်းၽွမ်ႉယၢၼ် ပေႃးၼႆ ၸင်ႇလီႁတ်းဢွၵ်ႇႁႃသဵင်ဢၼ်ၼၼ်ႉ။ ၵဝ်ၼႆႉ တႃၵဝ်ၵေႃႈမူးလူင် ၶဵဝ်ႈၵဝ်ၵေႃႈမၢင်လူင် ႁူဝ်ၵဝ်ၵေႃႈႁွၵ်ႇလူင် ဢၵျွင်းဝႃႈ မၼ်းၵႄႇၵိုင်ႇမႃးၵႃႈႁိုဝ်ၼႆ ၸင်ႇႁူႉၸၵ်း ႁူႉၸၵ်း ဢဝိၸ်ႉၸႃႇလူင် ႁူမ်ႇတူဝ်မႃး။ တၼ်ႇႁႃႇလူင်ၼၼ်ႉ မိူဝ်ႈၸိူင်ႉၼႆ ၶၼ်ႇထႃႇၵဝ်ၼႆႉ တိုၵ်ႉၼုမ်ႇ တိုၵ်ႉၽူင်ႈ တိုၵ်ႉပီး တိုၵ်ႉၵႂႃႇလႆႈပႆလႆႈ မီးဢဵၼ်မီးႁႅင်း ဢူဝ်ႈ ပေႃးၼႆ တၼ်ႇႁႃႇလူင်ၼၼ်ႉ သႃႇယႃႇ။ ၵမ်းၼႆႉ ၵဝ်ၼႆႉ ႁႂ်ႈပေႃးမိူၼ်ၵဝ်ၼႆႉ ၵႂႃႇလႆႈပႆလႆႈၵိၼ်လႆႈ ႁဵတ်းလႆႈသၢင်ႈလႆႈ ပေႃးၼႆ ၼၢၼ်းမီး ပေႃးၼႆ မႃႇၼလူင်ၼၼ်ႉမႃး။ ၶၼ်ႇထႃႇလူင်ၼၼ်ႉ ဢဝ်ႁဵတ်းၵဝ် ပေႃးၼႆ တိတ်ႉထိမႃး။ တၼ်ႇႁႃႇ မႃႇၼ တိတ်ႉထိ ပတိၸ်ႉၸတြႃးလူင်ၶဝ်ႁႃႉ။ ပေႃးဢၼ်ၼႆႉၶဝ်ႈမႃး ပေႃးၼႆ ၸင်ႇတေဢၼ်ၼိပ်ႉပၢၼ်ႇ မၼ်းလႆႈ ဢမ်ႇႁၼ်လႆႈ။ ၵွပ်ႈပိူဝ်ႈၸိူင်ႉၼႆ ၼႆၼိုင်ႈ ၼႆ ၽြႃးပဵၼ်ၸဝ်ႈ ၸဝ်ႈရႁၢၼ်းၶဝ်ၸဝ်ႈ ဝူၼ်ႉသင်ႇၶျၢင်ႇလႄႈ ဝူၼ်ႉသင်ႇၶျၢင်ႇၸွမ်းၶၼ်ႇထႃႇ ၽဝၸဝ်ႈၵဝ်ႇ ၶၼ်ႇထႃႇၸဝ်ႈၵဝ်ႇ ပေႃးဝႃႈ ဝူၼ်ႉၵႂႃႇဝူၼ်ႉမႃး ပေႃးၼႆ လႆႈၵႂႃႇမိူဝ်းႁၼ် ပေႃးၼႆ လႆႈၵႂႃႇမိူဝ်းႁၼ်သင် တီႈတႄႇငဝ်ႈမၼ်း တီႈၵွႆမၼ်းတႄႉတႄႉ ပေႃးၼႆ ၶႂ်ႈတူၺ်းၵႃႈလႂ် တူၺ်းမီးဢၼိၸ်ႉၸသေ တုၵ်ႉၶသေ ဢၼတ်ႉတသေ ဢသုၽသေ မၼ်းၼႃႇၼႃႇ။ ၵမ်းၼႆႉ သင်ၸိူဝ်းၼႆႉၼႆႉ ဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ မီးသင်ၼႆ ၸႃႇတိ ၸရႃႇ ပျႃႇထိ မရၼ ယေႃးၵႃႇ ပယ ၸိူဝ်းၼႆႉမႃး ယေႃးၵႃႇ ၸၢင်ႈပဵၼ်ပယၽေး ၶၼ်ႇထႃႇလူင်ၼႆႉ ၼိၵ်ႉၸၶႃႇမုၵ်ႉသေႇသေႇ ၼိၵ်ႉၸၶႃႇမုၵ်ႉသေႇသေႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆၼႆႉ တူၺ်းတီႈၼိူဝ်ၶၼ်ႇထႃႇ ပေႃးတူၺ်းႁၼ်ၸိူင်ႉၼႆယဝ်ႉ ပေႃးၼႆ ဢေႃႈ ၶၼ်ႇထႃႇၼႆႉ ဢသုမယ ဢၼိၵ်ႉၸသၽေႃးဢၼေႃႈ မၼ်းၸၢင်ႈယုၸၢင်ႈလႅဝ် ၸၢင်ႈၽွၵ်ႈၸၢင်ႈပျၢၼ်ႇၼႆႉ ၵႃႈတီႈၼႂ်းၺၢၼ်ႇယေႃးၵီႇၶဝ် ဢၼ်တူၺ်းယူႇၼၼ်ႉ ပေႃးၼႆ ပွင်ႇလႅင်းမႃး ဢေႃႈ ဢၼိၵ်ႉၸသၽေႃး ၸၢင်ႈၽွၵ်ႈပျၢၼ်ႇ တူၺ်းဢဝ်ၼႂ်းပတိၸ်ႉၸသမုပ်ႉပၢတ်ႈ ဢဝ်ၼၼ်ႉ ဢဝ်ၼႂ်းပတိလေႃးမၺၢၼ်ႇၼႆႉလႄႈ ဝူၼ်ႉၶိုၼ်းမႃးပၼ်လင်ၼႆ ပေႃးၼႆ ႁဵတ်းသင်မၼ်းၸင်ႇတၢႆ ႁဵတ်းသင်မၼ်းၸင်ႇထဝ်ႈ ႁဵတ်းသင်မၼ်းၸင်ႇပဵၼ် ႁဵတ်းသင်မၼ်းၸင်ႇၵိူတ်ႇ လုၵ်ႉၵႃႈလႂ်မႃး ပေႃးၼႆ ပေႃႇဢႃႈ ပေႃႇဢႃႈ ပေႃႇမႃးယဝ်ႉ ပေႃးၼႆ သင်ႇဝေႇၵတြႃးၼၼ်ႉ ၶဝ်ႈမႃး ႁႃႉ ၶဝ်ႈမႃး ၶဝ်ႈမႃး ဢၼ်မၢၼ်ႇမႃႇၼ တိတ်ႉထိ ပပိၺ်ႇၸတြႃးလူင်ၼၼ်ႉ ပေႃးဢၼ်ၺၢၼ်ႇဢၼ်ၼႆႉ ၶဝ်ႈမႃးၸိူင်ႉၼႆ ပပိၺ်ႇၸတြႃးလူင်ၼႆႉ ငၢၵ်ႈႁႃႉ ငၢၵ်ႈ ငၢၵ်ႈမႃးယဝ်ႉ ၵႂၢမ်းမႃးယဝ်ႉ ၸဝ်ႈဝႃႈ ဢေႃႈ ၽြႃးပဵၼ်ၸဝ်ႈ ၸင်ႇၸႂ်ႉရႁၢၼ်းၶဝ်ၸဝ်ႈ သၢင်ႇၶႅင်ႇဝူၼ်ႉတူၺ်းလူး ၶၼ်ႇထႃႇၸဝ်ႈၵဝ်ႇၼႆႉ သၢင်ႇၶႅင်ႇဝူၼ်ႉတူၺ်းလူး လုၵ်ႉဢဝ်ၸႃႇတိ လုၵ်ႉဢဝ်မရၼ သၢင်ႇၶႅင်ႇဝူၼ်ႉတူၺ်းလူး ပေႃးဝူၼ်ႉၵႂႃႇၶိုၼ်းပလင် ဝူၼ်ႉမႃးၶိုၼ်းပလင် ပေႃးၼႆ လႆႈမႃးႁၼ်ဢၵျွင်းမၼ်း လွင်ႈတၢင်းမၼ်းၼေႃႈ။ သင်ဝႃႈ တၼ်ႇႁႃႇလုၵ်ႉၵႃႈလႂ်မႃး ပေႃးၼႆ လုၵ်ႉတီႈတႃယ တႃတႃ လွင်ႈႁၵ်ႉလႄႈ လွင်ႈသႃႇယႃႇမိူဝ်ႈၸိူဝ်း သႃႇယႃႇမိူဝ်ႈၸိူဝ်း လုၵ်ႉၵႃႈလႂ်မႃး ပေႃးၼႆ ႁူ တႃ ၶူၼ်ၼင် လိၼ်ႉ တူဝ် ၸႂ် သလႃႇယတၼ လုၵ်ႉတီႈသလႃႇယတၼမႃး ထၢင်ႇသဵင်ႈဢႃႈ။ ၵမ်းၼႆႉၼႆႉ သလႃႇယတၼ ဢႃႇယုလူင်ႁူၵ်းပႃး လုၵ်ႉၵႃႈလႂ်မႃးလႃႇၼႆ မၼ်းတေတင်ႈဝႆႉၵႃႈလႂ် တင်ႈတႄႇဝႆႉၵႃႈလႂ်လႃႇ ပေႃးၼႆ မီးတီႈၼိူဝ်ယုၵ်ႉၼၢမ်ႇႁႃႉ ၵိုၵ်းၶေႃး ၵိုၵ်းႁွမ်ၸွမ်းဝႆႉ ၵိုၵ်းႁပ်ႉ ၵိုၵ်းၸွမ်းဝႆႉ ၸပ်းၸွႆးဝႆႉ ၵႃႈတီႈၼိူဝ်ၶၼ်ႇထႃႇ ၼိူဝ်ယုၵ်ႉၼိူဝ်ၼၢမ်ႇၼႆႉ ထၢင်ႇသဵင်ႈဢႃႈ ထၢင်ႇသဵင်ႈဢႃႈ ပေႃးၼႆ တူၺ်းၼႆၵႃႈၼႆႉၼႆႉ သလႃႇယတၼ ပလင်မီးသင် ၼၢမ်ႇယုၵ်ႉ ၼေႃႈ ႁူ တႃ ၶူၼ်ၼင် လိၼ်ႉ တူဝ် ၸႂ် လူင်ၼႆႉ မီးၼိူဝ်ယုၵ်ႉၼိူဝ်ၼၢမ်ႇႁႃႉ မီးၼၢမ်ႇ ပေႃးၼႆ တၼ်ႇတြႃးၼႆႉ ဢၼ်ၸႂ်ႉၵႂႃႇတၼ်ႇတြႃးၼႆႉ ပဵၼ်သလႃႇယတၼ ဢႃႇယုလူင်ႁူၵ်းပႃး ၼေႃႈ။ မၼ်းႁဵတ်းသင်သင် မၼ်းၸင်ႇမေႃၸႂ်ႉၵႂႃႇ မၼ်းၸင်ႇမေႃၽႄႈတိုၼ်းၶၢဝ်းတၢင်းသင်ႇသႃႇၼႆႉ ၵွပ်ႈပိူဝ်ႈသင် တႃႇယ တႃႇတႃၼႆႉ ထၢင်ႇသဵင်ႈဢႃႈ။ ပေႃးမႃးႁႃ တေႇယႃႇၵူႇမၼ်း ပေႃးၼႆ တေႇယႃႇၵူႇ တူဝ်တြႃးမၼ်း ပေႃးၼႆ ဢေႃႈ ၵွပ်ႈပိူဝ်ႈ ႁၵ်ႉလႄႈမိူဝ်ႈၸိူဝ်း ႁၵ်ႉလႄႈသႃႇယႃႇ ႁၵ်ႉလႄႈမိူဝ်ႈၸိူဝ်း ဢႃႇယုလူင်ဢၼ်လႂ်ၶႂ်ႈပေႃႇပေႃႇမႃးၼႆၵေႃႈ ၸႂ်ႈႁိုဝ်။ ၵႃႈတီႈၼႆႈတႄႉၼႆႉ မၼ်းမီးတီႈၼိူဝ်ၼၢမ်ႇယုၵ်ႉ ပေႃးမႃးႁႃပလင်ၼၢမ်ႇယုၵ်ႉ မီးသင် ဝိၺိၺ်ႇ ၸႃႇတိပတိသၼ်ႇထိဝိၺိၺ်ႇ ၸႃႇတိပတိသၼ်ႇထိဝိၺိၺ်ႇ လုၵ်ႉၵႃႈလႂ်မႃး ပေႃးၼႆ ဢဝိၸ်ႉၸႃႇ သင်ႇၶႃႇရႃႇ လုၵ်ႉၵႃႈလႂ်မႃး။ ဢဝိၸ်ႉၸႃႇ ဢၼ်ဝႃႈၼၼ်ႉ မီးသင် ဢၼ်ဢမ်ႇႁူႉ လုၵ်ႉၵႃႈလႂ်မႃး။ ဢဝိၸ်ႉၸႃႇ ဢၼ်ဝႃႈၼၼ်ႉ တႃမေႃ ဢဝိၸ်ႉၸႃႇ ဢၼ်ဝႃႈၼၼ်ႉ တႃမေႃၼႆႉ မၼ်းတႃဢီႈသင်မေႃၼႆႉ တႃၼိူဝ်ႉလူင်ႁဝ်းၼႆႉ မွတ်ႇၸႂ်ဝႆႉၼေႃႈ။ တႃၺၢၼ်ႇၼၼ်ႉမွတ်ႇ တႃဢီႈသင်မွတ်ႇ တႃၺၢၼ်ႇမွတ်ႇ ပေႃးၼႆ ၶၼ်ႇထႃႇႁႃႈပႃး သင်ႁူႉၸၵ်း ၶၼ်ႇထႃႇႁႃႈပႃး တုၵ်ႉၶသၸ်ႉၸႃႇၵေႃႈ မၼ်းႁူႉၸၵ်း ယုၵ်ႉၼၢမ်ႇတြႃး တုၵ်ႉၶသၸ်ႉၸႃႇၵေႃႈ ႁူႉၸၵ်း သၸ်ႉၸႃႇတြႃး ႁူႉၼႆ ပဵၼ်ဢီႈသင် ဢဝိၸ်ႉၸႃႇ ဢမ်ႇႁူႉသၸ်ႉၸႃႇတြႃး ပဵၼ်ဢီႈသင် ၵွပ်ႈပိူဝ်ႈ ဢဝိၸ်ႉၸႃႇလူင်ၼၼ်ႉ ႁူႉယဝ်ႉ ပေႃးၼႆ သင်ႇၶႃႇရလူင်ၼႆႉ ပူၵ်းပွင်ဢႃႈ ၸင်ႇႁွင်ႉဝႃႈဢီႈသင် သင်ႇၶႃႇရ ၵႃႇမၽဝသင်ႇၶႃႇရ ၼေႃႈ။ ဢၼ်ႁဵတ်းတၢင်းလူင်ၼႆႉ ပဵၼ်ၵၢမ်ႇမႃး ၵၢမ်ႇ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ပုၺ်ႇၺပိသင်ႇၶႃႇရ ဢပုၺ်ႇၺပိသင်ႇၶႃႇရ ပေႃးႁဵတ်းၵၢၼ်ၵုသူဝ်ႇၼႆၵေႃႈ ယွၼ်းၽဝၸၢတ်ႈ ပီပၢၼ်ၵူၼ်း 40 ပီ 40 ၵူၼ်း ၸိူဝ်းၼၼ်ႉ ပဵၼ်သင်ႇၶႃႇရလွၼ်ႉလွၼ်ႉ။ ၸင်ႇဝႃႈ ဢၼ်မႃးလႆႈၶၼ်ႇထႃႇတီႈလဵဝ်ၼႆႉ ၽႂ်ႁဵတ်းပၼ် ပေႃးၼႆ ဢဝိၸ်ႉၸႃႇသင်ႇၶႃႇရ သူင်ႇမႃး ၽႂ်သူင်ႇမႃး။ ဢဝိၸ်ႉၸႃႇၼၼ်ႉ ဢမ်ႇႁူႉ သၸ်ႉၸႃႇတြႃး သင်ႇၶႃႇရၼၼ်ႉ ႁဵတ်းသင် ပူၵ်းပွင် ၼေႃႈ။ မၼ်းပူၵ်းပွင်ဢီႈသင်ၼႆ ပုၺ်ႇၺပိသင်ႇၶႃႇရ ဢပုၺ်ႇၺပိသင်ႇၶႃႇရ ႁဵတ်းၵၢၼ်လီၵၢၼ်ၸႃႉ ၵုသူဝ်ႇဢၵုသူဝ်ႇ ႁဵတ်းဢႃႈ။ ပေႃးႁဵတ်းဢၵုသူဝ်ႇၼမ်ၼႆၵေႃႈ ၵႂႃႇဢပႄႇလႄးပႃး၊ ပေႃးႁဵတ်းၵုသူဝ်ႇၼမ်ၼႆၵေႃႈ မႃးမိူင်းၽီမိူင်းၵူၼ်း ၼႆၵူၺ်းၼႃႇ ၼေႃႈ။ ၸင်ႇသူင်ႇလႆႈၼိပ်ႉပၢၼ်ႇလႆႈႁိုဝ်။ ႁဵတ်းသင်လႃႇ ႁဵတ်းၵၢၼ်ၵုသူဝ်ႇ မၼ်းသူင်ႇလႆႈၼိပ်ႉပၢၼ်ႇလႃႇၼႆ မိူဝ်ႈၵႆႈၼၼ်ႉ မၼ်းလေႃးႁႃႉ လေႃးႁႃႉ ဢဝိၸ်ႉၸႃႇ ဢၼ်ဝႃႈၼၼ်ႉ လေႃးႁႃႉ။ ၵွပ်ႈပိူဝ်ႈမၼ်းလေႃးဝႆႉ တၼ်ႇႁႃႇ မႃႇၼ တိတ်ႉထိ ပပိၺ်ႇၸတြႃးၼႆႉ လေႃးႁႃႉ။ ပေႃးမၼ်းတင်းလေႃးယူႇ တၼ်ႇႁႃႇ မႃႇၼ တိတ်ႉထိ ပေႃးၼႆ ၸင်ႇတေသူင်ႇလႆႈၼိပ်ႉပၢၼ်ႇ။ ၵႃႈပႄႉၶႂ်ႈႁဵတ်းၼေႃႈ ၵႃႈပႄႉၶႂ်ႈႁဵတ်းလႃႇ။ မိူၼ်ၼင်ႇ သထေးဢၼႃႇထပိၼ်ႇၶဝ် ၼၢင်းဝိသႃႇၶႃႇၶဝ် ပဵၼ်ၵျွင်းတၵႃႇ ၽြႃးပဵၼ်ၸဝ်ႈ ၵျွင်းတၵႃႇ ၽြႃးပဵၼ်ၸဝ်ႈ ႁဵတ်းၵျွင်းလူင်ႁေလႄႈ လူႇတီႈ ၽြႃးပဵၼ်ၸဝ်ႈ ၶဝ်ၼႆႉပဵၼ်ဢီႈသင် ပေႃးၼႆ ဢၼႃႇထပိၼ်ႇၵၶဝ် ၼၢင်းဝိသႃႇၶႃႇၶဝ်ၸိူဝ်းၼႆႉ တေမိူဝ်ႈပိူၼ်ႈလဵၵ်ႉလဵၵ်ႉၼွႆႉၼွႆႉလႄႈ ပိူၼ်ႈလႆႈတြႃးပဵၼ်သေႃးတႃႇပၼ်ႇဝႆႉ ပေႃးၼႆ ၶဝ်လႆႈလူႇၵျွင်းလူင်တႃႇၼၼႆႉၵေႃႈ ၸင်ႇၶဝ်တေသူးယွၼ်းၼိူဝ်ၶၼ်ႇထႃႇ ၵွပ်ႈပိူဝ်ႈသင်ၼႆ ၶဝ်ပဵၼ်ဢီႈသင်ဢွၼ်ႁူဝ်ၼမ်ၼႃႇ ပေႃးၼႆ ၺၢၼ်ႇဢွၼ်ႁူဝ်ၼမ်ၼႃႇသေလႄႈလူႇ ဢီႈသင်ဢွၼ်ႁူဝ်ၼမ်ၼႃႇ ဢၼ်ဢမ်ႇႁူႉသဵတ်ႈၸႃႇတြႃးသေလႄႈလူႇၼၼ်ႉ ပဵၼ်ဢီႈသင်ဢွၼ်ႁူဝ်ၼမ်ၼႃႇ ဢဝိၸ်ႉၸႃႇဢွၼ်ႁူဝ်ၼမ်ၼႃႇသေလႄႈလူႇ ၵွပ်ႈပိူဝ်ႈသင် ဢဝိၸ်ႉၸႃႇဢွၼ်ႁူဝ်ၼမ်ၼႃႇ ပေႃးၼႆ ဢဝိၸ်ႉၸႃႇ သင်ႇၶႃႇရ ဢဝိၸ်ႉၸႃႇဢၼ်ဝႃႈၼၼ်ႉ ၵွပ်ႈပိူဝ်ႈမၼ်းႁူႉတုၵ်ႉၶသဵတ်ႈၸႃႇ မၼ်းႁူႉသဵတ်ႈၸႃႇတြႃးၼႆႉ ထၢင်ႇဝႃႈ ၶၼ်ႇထႃႇၽီ ၶၼ်ႇထႃႇၵူၼ်း ၶၼ်ႇထႃႇသၢင်လူင်ၸိူဝ်းၼၼ်ႉ ၶၼ်ႇထႃႇဢၼ်တီႈမႃးပၼ်ၼႃႇၼၼ်ႉ မၼ်းလွတ်ႈတၢင်းၵိူတ်ႇတၢင်းထဝ်ႈတၢင်းတၢႆ။ မၼ်းမီးတၢင်းၵိူတ်ႇတၢင်းထဝ်ႈတၢင်းတၢႆ ၸင်ႇႁူႉၸၵ်း ဢမ်ႇႁူႉၸၵ်း ပေႃးဢမ်ႇႁူႉၸၵ်း မၼ်းယွၼ်းၼႃႇ ယွၼ်းသူးယဝ်ႉ ယွၼ်းပဵၼ်ၽီ ယွၼ်းပဵၼ်ၵူၼ်း ယွၼ်းၶၼ်ႇထႃႇၽီ ယွၼ်းၶၼ်ႇထႃႇၵူၼ်း ယွၼ်းၽဝၽီ ယွၼ်းၽဝၵူၼ်းၼၼ်ႉ ႁူႉႁဵတ်းလႄႈယွၼ်းၼႃႇ ဢမ်ႇႁူႉႁဵတ်းလႄႈယွၼ်းၼႃႇ ႁဵတ်းတႄႉႁဵတ်းတႃႇၼယဝ်ႉၼေႃႈ ႁဵတ်းတႃႇၼယဝ်ႉ သမ်ႉယွၼ်းဢီႈသင်ဝႃႈၼႆ ယွၼ်းၶၼ်ႇထႃႇၽီ ၶၼ်ႇထႃႇၵူၼ်း ယွၼ်းဢီႈသင် ယွၼ်းၸီးၸိမ်ႇၽီ ၸီးၸိမ်ႇၵူၼ်း ၶျၢမ်းသႃႇၽီ ၶျၢမ်းသႃႇၵူၼ်း ပေႃးၼႆ ပေႃးယွၼ်းၸိူဝ်းၼႆႉၼႆၵေႃႈ မႃးၸွမ်းၵၼ်မူတ်းၼႃႇ။ ၸႃႇတိ ၸရႃႇ ပျႃႇထိ မရၼ မႃး ပေႃးမႃးၸိူဝ်းၼႆႉ ပဵၼ်သဵတ်ႈၸႃႇႁင် တုၵ်ႉၶသဵတ်ႈၸႃႇ ဢဝိၸ်ႉၸႃႇ ၸင်ႇႁူႉၸၵ်းႁႃႉ ၸိူဝ်းၼႆႉ ၵွပ်ႈပိူဝ်ႈမၼ်းႁူႉၸၵ်းၼၼ်ႉ ၸႂ်ႉယွၼ်းဢဝ်ၵမ်းၼႆႉ ၼေႃႈ ၵွပ်ႈပိူဝ်ႈၸႂ်ႉယွၼ်းဢဝ် ပေႃးၼႆ ဢေႃႈ ဢၼ်တိုၵ်ႉမိူဝ်းသႃႇယႃႇၼိူဝ်ၽဝ ပေႃးၼႆ ၵႃႇမတၼ်ႇႁႃႇမႃး တိုၵ်ႉၶႂ်ႈမိူဝ်းသႃႇၸီးၸိမ်ႇ ဢၼ်ၼၼ်ႉဢေႃႈ ဢၼ်ၼႆႉဢေႃႈ ပေႃးၼႆ ၵႃႇမတၼ်ႇႁႃႇ ၵႃႇမၵုင်ႇဢႃႇယုင်ႇလူင်ၼၼ်ႉ ၸင်ႇမူတ်း။ ၵႃႇမတၼ်ႇႁႃႇ ၵႃႇမၵုင်ႇဢႃႇယုင်ႇ ပေႃးၼႆ ပဵၼ်တိတ်ႉထိႁႃႉ။ တၼ်ႇႁႃႇ ပေႃးၼႆ တၼ်ႇႁႃႇ မႃႇၼ တိတ်ႉထိ မၼ်းပဵၼ်ငဝ်ႈမၼ်းၼႃႇ။ မၼ်းပဵၼ်ငဝ်ႈမၼ်းယဝ်ႉၼႆ။ ၵွပ်ႈပိူဝ်ႈမၼ်းပႃးဢၼ်ၼၼ်ႉၼၼ်ႉၼႃႇ တႃႇတေလႆႈမိူဝ်းၸႃႇ ၵဝ်တေလႆႈမိူဝ်းယူႇ ၵဝ်တေလႆႈမိူဝ်းၸႃႇ ၵဝ်တေလႆႈမိူဝ်းပျေႃႇၼႆ တိတ်ႉထိလူင်ၼၼ်ႉပႃး တၼ်ႇႁႃႇ မႃႇၼ တိတ်ႉထိ ၽႂ်လူႇလႆႈၸိူင်ႉၵဝ် ၽႂ်တၢၼ်းလႆႈၸိူင်ႉၵဝ် ဢဝ်မႃႇၼၼမ်းၼႃႈ ဢဝ်တၼ်ႇႁႃႇၼမ်းၼႃႈ ဢဝ်တိတ်ႉထိလူင်ၼမ်းၼႃႈသေလႄႈလူႇ ပေႃးၼႆ လေႃးဢႃႉ လေႃးဢႃႉ လေႃးယဝ်ႉ ပေႃးၼႆ တႄႉဝႃႈ မၼ်းသူင်ႇလႆႈၼိပ်ႉပၢၼ်ႇၼႆႉ ယူႇဢီႈသင်ၵေႃႈလႆႈ ပွႆႇၵႃႈဝႃႈ ပေႃးၼႆ ဢဝ်မႃးႁိၼ်ၵွပ်ႈပၼ် မၼ်းႁဵတ်းပွႆႇၸၢင်ႈတီႈၶိုၼ်ႈႁိုဝ်။ မၼ်းၼႆႉယင်း မၼ်းပႃးၼၵ်း မၼ်းၼႆႉယင်း ပေႃးမၼ်းပႃးၼၵ်းၵေႃႈ ၵႃႈဝႃႈလၢႆလၢႆလႄႈ တင်းမႆႈၵႆႉ ဝႃႈၼႆ ၶိုၼ်ႈၼႃႇ ပႃးၼၵ်းၵေႃႈ ဝႃႈၼႆ ၸၢင်ႈတီႈၶိုၼ်ႈလႆႈ။ မၼ်းသူင်ႇလႆႈၸိူင်ႉၼႆယဝ်ႉ။ တၼ်ႇႁႃႇ မႃႇၼ တိတ်ႉထိ ဢၼ်ဝႃႈၼၼ်ႉ ဢၼ်ၼၵ်း ဢၼ်မဝ် ဢၼ်ၼဝ် မၼ်းပဵၼ်ဢၼ်ၼၵ်း ဝႃႈၼႆ ၸွင်ႇမၼ်းၼဝ်လူင်းတိၵ်းတိၵ်းႁိုဝ်။ ဢဝ်ၸူမ်ႁိုဝ်ၼၼ်ႉ ယူႇဝၢႆႇၼၵ်းႁေ ၸူမ်လူင်းၵႂႃႇ ဝႃႈၼႆၼႆႉ ဢၼ်ၸူမ်မၼ်းဝႃႈၼႆ ၸၢင်ႈလီလီႁႃႉ လီၵႂႃႇ ဢပဵၼ်ၵႃႈလႆႈဢႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ဢၼႃႇထပိၼ်ႇၶဝ် ၼၢင်းဝိသႃႇၶႃႇၶဝ် ၶဝ်ႁဵတ်းလူႇႁဵတ်းတၢၼ်း ၵျွင်းလူင်တၢၼ်းၼၼ်ႉၼႆႉ ၶဝ်ဢဝ်ဢီႈသင် ၼမ်းၼႃႈသေလႄႈလူႇ ဝႃႈၼႆ ပွင်ႇႁႃႉ။ ၵူၼ်းၺၢၼ်ႇႁဝ်း ပွင်ႇၸိူင်ႉၼၼ်ဢေႃႈ။ ပိူၼ်ႈသမ်ႉဝႃႈ လူႇယႂ်ႇလူႇလူင်တၢၼ်းၼၼ်ႉၼႆၵေႃႈ တၼ်ႇႁႃႇဢွၼ်ႁူဝ်ၵေႃႈဢမ်ႇၸႂ်ႈ ဢဝိၸ်ႉၸႃႇဢွၼ်ႁူဝ်ၵေႃႈဢမ်ႇၸႂ်ႈၼႆ။ ၵွပ်ႈပိူဝ်ႈဢမ်ႇၸႂ်ႈ တၼ်ႇႁႃႇဢွၼ်ႁူဝ် ဢဝိၸ်ႉၸႃႇဢွၼ်ႁူဝ် ဝႃႈၼႆ ၶဝ်ယူႇၼႂ်း သေႃးတႃႇပတ်ႉတိမႅၵ်ႉ သေႃးတႃႇပတ်ႉတိမုၵ်ႉ ပဵၼ်သေႃးတႃႇပၼ်ႇပုၵ်ႉၵူဝ်ႇသေလႄႈလူႇၼႆ ၸင်ႇၶဝ်တေမုင်ႈမွင်းႁိုဝ် ၽဝၼၼ်ႉ ၸီးၸိမ်ႇၶျၢမ်းသႃႇၼၼ်ႉ ၸင်ႇၶဝ်တေမုင်ႈမွင်းႁိုဝ်။ ၵူၺ်းၵႃႈ ဢမ်ႇမုင်ႈမွင်းၼႆသေတႃႉၵေႃႈၼႆ ဢၵျူဝ်းပေႃးႁဵတ်းဢၵျွင်းၵေႃႈ ဢၵျူဝ်းမႃးမႃး ၶဝ်ၼႆႉၼႆႉ ၵွပ်ႈပိူဝ်ႈမိူၼ်ၼင်ႇဝႃႈယဝ်ႉ ႁဵတ်းၵၢၼ်လီၵုသူဝ်ႇၼႆၵေႃႈ မၼ်းပဵၼ်ၵၢမ်ႇလီသၢၼ်ႇသၢၼ်ႇၼႆႉ ဢၼ်လမ်ဢၼ်လႅင်ၸင်ႇလူဝ်ႇ လူဝ်ႇဝႃႈၼႆ ပဵၼ်ၵၢမ်ႇလီသၢၼ်ႇသၢၼ်ႇ ၵၢမ်ႇၸၢၼ်ႈၼႆႉ ၸင်ႇတေၶိုၼ်ႈလူင်း ၶိုၼ်ႈလူင်း တေႃႇတႃႇပၢၼ်ႇ ၶိုၼ်ႈလူင်းမႃးၼႆႉ မၼ်းမီးထုင်းၸႃႇမၼ်းၼႃႇၼေႃႈ။ မီးထုင်းၸႃႇမၼ်း ၶဝ်ၵေႃႈ ၸီးၸိမ်ႇၶျၢမ်းသႃႇၶဝ်ၼၼ်ႉ ဢၼ်မိူဝ်းၸႃႇၼၼ်ႉၼႆႉ တႃႇတေၶိုၼ်းၸၼ်ၶဝ်လူင်းၼႆႉ ၸင်ႇပႃး ပႃး မၼ်းပဵၼ်ၵၢမ်ႇလီသၢၼ်ႇသၢၼ်ႇၼႆႉ တၼ်ႇႁႃႇဢူးၸီး ဢဝိၸ်ႉၸႃႇဢူးၸီး ပႃး တၼ်ႇႁႃႇဢွၼ်ႁူဝ် ဢဝိၸ်ႉၸႃႇဢွၼ်ႁူဝ် ပႃး မိူဝ်ႈၶဝ်ႁဵတ်းၵၢၼ်လီၼႆႉ လူႇတႄႉလူႇဝႃႈလူႇယဝ်ႉ ဢၼ်ႁူဝ်မိုၼ်ႇႁူဝ်သႅၼ်ႁူဝ်လၢၼ်ႉႁူဝ်ၵတိသေလႄႈလူႇယဝ်ႉ။ ၵူၺ်းၵႃႈ လူႇတၢၼ်ႇၼၼ်ႉၼႆႉ ၸႂ်ဢၼ်သႃႇယႃႇၼႅတ်ႈသၢၵ်ႈဝႃႈ ၸီးၸိမ်ႇၶီၽီ ၸီးၸိမ်ႇသၢင်ၸိူဝ်းၼၼ်ႉ ၸိူဝ်းၼႆႉၼႆႉ ၶမ်တွင်းတႃႇမုင်ႈမွင်း ၼႂ်းၺၢၼ်ႇၼႆႉဝႃႈယဝ်ႉ ပေႃးလႆႈလူႇဝႃႈၼႆ ႁႂ်ႈမၼ်းပဵၼ်ဢထဝႃႇ ၵႂၢမ်းၶွင်မူၼ်ႉ ပူၼ်ႉလွတ်ႈၼႂ်းတၼ်ႇတြႃး တူဝ်ၶဝ်ၵေႃႈ သမ်ႉပေႃးပူၼ်ႉဝႆႉယဝ်ႉသင် ပူၼ်ႉဝႆႉ ပူၼ်ႉဝႆႉယဝ်ႉသင် ႁႂ်ႈလႆႈလူႇဝႃႈၼႆၵေႃႈ ပၼ်ႇၼႃႇၼၼ်ႉ တႃႇတေသႃႇယႃႇၼႂ်းၵႃႇမၵုင်ႇဢႃႇယုင်ႇတြႃးၼႆႉ ၸင်ႇတေမီး မီး ၵမ်းၼႆႉ ဢဝ်ၺၢၼ်ႇၼၼ်ႉတူၺ်း ၶၼ်ႇထႃႇလူင်ၼႆႉ ၶႂ်ႈပူၼ်ႉတၢင်းတုၵ်ႉၶသေလႄႈလူႇ ၶႂ်ႈပူၼ်ႉတၢင်းၵိူတ်ႇတၢင်းထဝ်ႈ တၢင်းပဵၼ်တၢင်းတၢႆသေလႄႈလူႇ ဝႃႈၼႆ။ ၶၼ်ႇထႃႇလူင်ၼႆႉ ၸင်ႇမၼ်းသႃႇယႃႇ သႃႇယႃႇ ဝႃႈၼႆ တႃႇတ ၸင်ႇမီး ပိယၵေႃႈမီး တႃႇတၵေႃႈမီးယဝ်ႉၼႆ ပိယဝႃႈ တႃႇတဝႃႈ ပိယ ဢၼ်ဝႃႈၼၼ်ႉ လွင်ႈႁၵ်ႉလွင်ႈသင် တႃႇ တဝႃႇ ပိယတႃႇတဝႃႇ ၸိူဝ်းၼႆႉၼေႃႈ။ လွင်ႈသႃႇယႃႇ မူၺ်ႉၸိူင်ႉၼိူဝ်ၶၼ်ႇထႃႇ လွင်ႈသႃႇယႃႇ မူၺ်ႉၸိူင်ႉၼိူဝ်ၽဝ ၸိူဝ်းၼႆႉၼႆႉ ပႄႇပဵၼ်မူတ်းမူတ်းဢႃႈ ဝႃႈၼႆ ဢမ်ႇၶႂ်ႈလႆႈသင် ဢမ်ႇတွင်ႈတႃႉသင်။ တူၺ်း ဢၼ်လႆႈႁဵတ်းၸႂ် ၸေႇတၼႃႇ သတ်ႉထႃႇ တြႃးလူင်ၼႆႉၼႆၵေႃႈ ယႅၵ်ႉတူၺ်းမိူဝ်ႈလႂ်ၼႆၵေႃႈ ၶၼ်ႇထႃႇလူင်ၼႆႉ လႆႈႁၼ်ပဵၼ်လူးၼႆ။ ယႅၵ်ႉၶၼ်ႇထႃႇပဵၼ်လူးႁေလႄႈလူႇ ယႅၵ်ႉၸေႇတၼႃႇပဵၼ်လူးႁေလႄႈလူႇ ဢၼ်လူႇလူႇၼၼ်ႉ ဢၼ်ႁဵတ်းတၢင်းလူႇၼၼ်ႉ ၸႂ်ႈၶၼ်ႇထႃႇ။ ၸေႇတၼႃႇၼၼ်ႉ ပႃးၼႂ်းၶၼ်ႇထႃႇ ၸႂ်တိုၵ်းသူၼ်းၼႆႉ ပႃးပႃး။ ဢၼ်သမ်ႉသူပ်းႁဝ်းလၢတ်ႈႁေလႄႈသင် ၸႂ်ႁဝ်းၵျၢမ်ႇႁေလႄႈသင် တူဝ်ႁဝ်းႁဵတ်းလႄႈသင် ၸိူဝ်းၼႆႉ ၼႂ်းၵႃႈၵုသူဝ်ႇၵၢမ်ႇ ၸေႇတၼႃႇလူင်ၼႆႉ ပဵၼ်ၶၼ်ႇထႃႇ ၶၼ်ႇထႃႇလူင်ႁႃႈပႃးလူးၼေႃႈ။ ၸင်ႇဝႃႈ တူၺ်းၶၼ်ႇထႃႇလူင်ႁႃႈပႃး ပဵၼ်တူၺ်းၶၼ်ႇထႃႇလူင်ႁႃႈပႃးႁေလႄႈ လူႇ ႁၼ်မၼ်းပဵၼ်လူးသေလႄႈ လူႇဝႃႈၼႆ။ မၼ်းႁၼ်ပဵၼ်လူးၼႆ ၼိူဝ်ၶၼ်ႇထႃႇလူင်ၼႆႉ ၸင်ႇလီသႃႇယႃႇ သႃႇယႃႇၸင်ႇလီႁႃႉ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉၼႆ ၽြႃးပဵၼ်ၸဝ်ႈ ၸင်ႇသင်ႇပၼ်ၸႂ်ႉပၼ် ရႁၢၼ်းၶဝ်ၸဝ်ႈ တုင်းတၢတ်ႈ သၢင်ႇသၢင်ႇဝူၼ်ႉတူၺ်းလူး တေဢဝ်မရၼလူင်းမႃးၼႆႉ လုၵ်ႉၵႃႈလႂ်မႃး ဝူၼ်ႉ ပေႃးမႃးႁႃတီႈငဝ်ႈတႄႉတႄႉမၼ်းတႄႉ ပိယ လွင်ႈႁၵ်ႉ တႃႇတ လွင်ႈသႃႇယႃႇ ထၢင်ႇသဵင်ႈဢႃႈ။ ၸင်ႇဝႃႈ ၼႂ်းၵႃႈမၼ်းထၢင်ႇသဵင်ႈၶႃႈၼႆႉၼိုင်ႈယဝ်ႉ လွင်ႈဝႃႈ ပိယ တၢင်းႁၵ်ႉ တႃႇတ လွင်ႈသႃႇယႃႇ လုၵ်ႉၵႃႈလႂ်မႃး ပေႃးၼႆ လုၵ်ႉၼိူဝ်ဢႃႇယုင်ႇၼႆႉ တၢင်းဢႃႇယုင်ႇၼႆႉ တၢင်းၶဝ်ၵိုၵ်းၵၼ်ဝႆႉ ၵိုၵ်းဢႃႈ။ ပေႃးဝႃႈ ဢႃႇယုင်ႇ ပေႃးမႃးယိင်ႈဢၼ်ၼႃႇ ပေႃးၼႆ ပိယ လွင်ႈႁၵ်ႉ တႃႇတ လွင်ႈသႃႇယႃႇ ၸွမ်းၵမ်းလဵဝ်ဢႃႈ။ ၵႃႈတီႈၼႆႈၼႆႉ တူၺ်းၼႆႉ ၸင်ႇဝႃႈ ဢႃႇယုင်ႇဢၼ်လႂ်ၶႂ်ႈပေႃႇပေႃႇ ပေႃးမၼ်းပေႃႇမႃးပေႃးၼႆ ယႃႇပေႁႂ်ႈမၼ်းလူႉၼႆႉ လွင်ႈႁၵ်ႉ ယႃႇပေႁႂ်ႈမၼ်းပေႃးလူႉ လွင်ႈသႃႇယႃႇ ယႃႇပေႁႂ်ႈမၼ်းပေႃးလူႉ ပေႃးၼႆ တူၺ်း ပေႃးတူၺ်းပေႃးၼႆ လႆႈႁႂ်ႈမၼ်းပဵၼ်ႁေ လူႉႁေ ပေႃးၼႆ ၸႂ်ပိယ လွင်ႈႁၵ်ႉၼၼ်ႉ ၸင်ႇတေပဵၼ်။ ပေႃးလႆႈႁၼ်မၼ်းပဵၼ်ႁေ လူႉၵႂႃႇယဝ်ႉ ပေႃးၼႆ လွင်ႈသႃႇယႃႇၼိူဝ်မၼ်း ၸင်ႇတေပဵၼ်။ လွင်ႈပဵၼ်လႄႈ လွင်ႈလူႉၼႆႉ ၸင်ႇတေၸၢင်ႈသႃႇယႃႇၼိူဝ်မၼ်း၊ ၸင်ႇတေၸၢင်ႈႁၵ်ႉၼိူဝ်မၼ်း၊ ၸၢင်ႈႁႃမဵဝ်းၸၢင်ႈပဵၼ်ၸၢင်ႈလူႉၼႆႉ ၸၢင်ႈၵႂႃႇမိူဝ်းသႃႇယႃႇၼႅတ်ႈသၢၵ်ႈႁၵ်ႉပႅင်းၼႆႉ ၼိူဝ်မၼ်းဢီႈသင်ၼႆႉ။ ၼႂ်းၺၢၼ်ႇၼၼ်ႉလႆႈ တူၺ်းၵႃႈလႂ်ၵေႃႈ ဢႃႇယုင်ႇဢၼ်လႂ်ၶႂ်ႈပေႃႇမႃး ပေႃႇမႃးလႆႈႁၼ်မၼ်းပဵၼ်လူႉယူႇသေႇသေႇၼႆႉ ၽြႃးပဵၼ်ၸဝ်ႈဝႃႈ။ ပေႃးတူၺ်းႁၼ်မၼ်းပဵၼ်လူႉယူႇသေႇသေႇ ပေႃးၼႆ ၵိလေႇသႃႇဢမ်ႇၵၢင်ႉႁႃႉ၊ ပိယ လွင်ႈႁၵ်ႉၼၼ်ႉဢမ်ႇၵၢင်ႉႁႃႉ၊ တႃႇတ လွင်ႈသႃႇယႃႇၼႅတ်ႈသၢၵ်ႈၼၼ်ႉဢမ်ႇၵၢင်ႉႁႃႉ။ ပေႃးၵၢင်ႉႁႃႉ ပေႃးၼႆ တၼ်ႇႁႃႇၼၼ်ႉ ၸင်ႇတေမႃး။ ပေႃးတၼ်ႇႁႃႇမႃး ပေႃးၼႆ ဢုပႃႇတၢၼ်ႇ လွင်ႈၶဵၼ်းၽွတ်ႈၼၼ်ႉ ၸင်ႇတေမႃး။ ပေႃးမႃး ပေႃးၼႆ ၵၢမ်ႇဢၼ်တေႁဵတ်းပၼ် ၵႃႇမဝတ်ႉ ၵိလေႇသႃႇဝတ်ႉ ၸင်ႇတေပဵၼ်။ ပေႃးၵႃႈၼႆႉပဵၼ်ယဝ်ႉ ပေႃးၼႆ သမုတယသၸ်ႉၸႃႇ တၢႆဢမ်ႇတၢႆ၊ သမုတယသၸ်ႉၸႃႇ ပဵၼ်ဢမ်ႇပဵၼ်၊ ၵိလေႇသႃႇ ငြိမ်း ငြိမ်းယဝ်ႉ။ ဢေႃႈ တၼ်ႇႁႃႇၵေႃႈ ငြိမ်းယဝ်ႉ၊ ၵိလေႇသႃႇၵေႃႈ ငြိမ်းယဝ်ႉ ဝႃႈၼႆ။ ဢမ်ႇလေႃးသင်ယဝ်ႉ ဝႃႈၼႆ။ ဢၼႃႇၵတ်ႈ ၸႃႇတိ ၸရႃႇ ၼႂ်းလွင်ႈၼမ်ႇပၢတ်ႈသီႇၼၼ်ႉ ၵိူတ်ႇထဝ်ႈပဵၼ်တၢႆ သုတ်းဢႃႈ သုတ်းဢႃႈ။ မၼ်းပေႃးသုတ်းၼႂ်းလွင်ႈၼမ်ႇပၢတ်ႈသၢမ်ၼႆႉယဝ်ႉ။ ႁႅမ်ပႅတ်ႈယဝ်ႉ ၼႂ်းၼမ်ႇပၢတ်ႈသၢမ်ၼႆႉ ပိယ တႃႇတ လွင်ႈႁၵ်ႉလႄႈ လွင်ႈသႃႇယႃႇၼႆႉ တႅပ်းပႅတ်ႈတဵမ်ၵၼ်ၼၼ်ႉ ႁႅမ်ပႅတ်ႈတဵမ်ၵၼ်ၼၼ်ႉၼႃႇ ပေႃးၼႆ ဢဝ်ႁၢၵ်ႈဢဝ်ႁူဝ်မၼ်းပႅတ်ႈယဝ်ႉ ပေႃးၼႆ သမုတယသၸ်ႉၸႃႇလူင်ၼႆႉ မူၺ်ႉမွတ်ႇဢႃႈ။ ၵႃႇမဝတ်ႉ ၵိလေႇသႃႇဝတ်ႉ ပေႃးၼႆ ဢဝ်ႁၢၵ်ႈဢဝ်ႁူဝ် တီႈတၼ်ႇႁႃႇ ပိယ တႃႇတလူင်ၼႆႉ ပႅတ်ႈယဝ်ႉ ပေႃးၼႆ ႁၢၵ်ႈႁူဝ်ၵိလေႇသႃႇ မူၺ်ႉႁႃႉ။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈ ၼိပ်ႉပၢၼ်ႇၼၼ်ႉ ၵိလေႇသႃႇ မီးႁႃႉ မီး။ တီႈဢၼ်ၵိလေႇသႃႇယုတ်း ၵိလေႇသႃႇမူတ်း ၵိလေႇသႃႇႁႅင်းလႄႈ ၼိပ်ႉပၢၼ်ႇဝႃႈ။ ၵမ်းၼႆႉၼႆႉ ပေႃးဝႃႈ ၵိလေႇသႃႇၸိူဝ်းၼႆႉ ပၼ်ဢဝ် ပၼ်ႁႅင်းလႆႈယဝ်ႉ ပေႃးၼႆ ၸရႃႇမရၼ တၢင်းထဝ်ႈၼၼ်ႉ တေမႃးႁႃႉ မႃး မႃး။ ၸင်ႇဝႃႈ တီႈဢၼ်ဢမ်ႇၵိူတ်ႇဢမ်ႇထဝ်ႈ တီႈဢၼ်တၢင်းၵိူတ်ႇတၢင်းထဝ်ႈ ၽႅဝ်လႄႈ ၼိပ်ႉပၢၼ်ႇၼႆႉ ပွင်ႇႁႃႉ ပွင်ႇမႃးႁႃႉ။ တၢင်းၵိူတ်ႇတၢင်းထဝ်ႈ တၢင်းပဵၼ်တၢင်းတၢႆ ၸင်ႇၽႅဝ်လႆႈႁိုဝ် ၼိပ်ႉပၢၼ်ႇ ၸင်ႇၸွမ်းႁိုဝ် ၸွမ်းၵႂႃႇၼႆ။ ဢေႃႈ တီႈဢၼ် တၢင်းၵိူတ်ႇတၢင်းထဝ်ႈတၢင်းပဵၼ်ၵေႃႈ ဢမ်ႇထိုင်၊ တၢင်းႁွင်ႉတၢင်းႁႆႈ တၢင်းမႆႈတၢင်းၶီၵေႃႈ ဢမ်ႇထိုင်၊ ၵိလေႇသႃႇ လေႃးၽ တေႃးသ မေႃးႁ လူင်ၸိူဝ်းၼႆႉၵေႃႈ ဢမ်ႇထိုင်။ ပေႃးၼႆ တီႈဢၼ်ၵိလေႇသႃႇ ယုတ်းမူတ်းႁႅင်း၊ တီႈဢၼ်ၵၢင်ႉ တၢင်းၵိူတ်ႇတၢင်းထဝ်ႈတၢင်းပဵၼ်တၢႆ၊ တၢင်းႁွင်ႉတၢင်းႁႆႈ တၢင်းမႆႈတၢင်းၶီ ၽႅဝ် ၼိပ်ႉပၢၼ်ႇ ၸိူဝ်းၼႆႉ ပႃးလူး၊ ၸင်ႇပႃးၵႂႃႇႁႃႉ။ တႄႉဝႃႈ တီႈဢၼ်တုၵ်ႉၶ သုတ်းသဵင်ႈငြိမ်းယဵၼ် ပေႃးၼႆ ပႃးၵႂႃႇဝႃႈ တုၵ်ႉၶ ပႃး ပႃးယဝ်ႉ။ ပေႃးၼႆ ပေႃးၽႅဝ်ၼိပ်ႉပၢၼ်ႇ ပေႃးၼႆ ၵိုတ်းဢီႈသင်၊ ၵိုတ်းသုၶ ၶျၢမ်းသႃႇ ဢၼ်လဵဝ်ၵူၺ်း ၼေႃႈ။ ၵိုတ်းဢီႈသင်၊ တုၵ်ႉၶ သုၶ ၶျၢမ်းသႃႇ ဢၼ်လဵဝ်ၵူၺ်းယဝ်ႉၼႆ။ ပႃးၵႂႃႇႁေ ဢၼ်ၼၼ်ႉၼေႃႈ၊ တုၵ်ႉၶသၸ်ႉၸႃႇ ၸင်ႇပႃးၵႂႃႇႁေ။ မၼ်းဝႃႈဝႆႉယဝ်ႉလႃႈ တီႈဢၼ်တုၵ်ႉၶ ငြိမ်းယဵၼ် ပေႃးၼႆ ပႃးၵႂႃႇယဝ်ႉ။ ပေႃးပႃးၶၼ်ႇထႃႇၵေႃႈ တုၵ်ႉၶ ၸင်ႇတေမီး မီးယဝ်ႉ။ ပေႃးမီးၵိူတ်ႇမီးထဝ်ႈၵေႃႈ ၸင်ႇတေမီးတုၵ်ႉၶ။ ပေႃးမီးလေႃးၽ တေႃးသ မေႃးႁၵေႃႈ ပဵၼ်လူႉလႄႈ တေႃႇပေႃးသုတ်းသဵင်ႈၵႂႃႇၼၼ်ႉ တေႃႇဢၼ်ပဵၼ်လူႉ ပေႃးသုတ်းသဵင်ႈၵႂႃႇၼၼ်ႉ ပေႃးၼႆ ပိယ လွင်ႈႁၵ်ႉ လႆႈႁၼ်မၼ်းပဵၼ်လူႉ သုတ်းသဵင်ႈယဝ်ႉ ပိယ မီးယဝ်ႉ။ တႃႇသ လွင်ႈသႃႇယႃႇ မိူဝ်ႈၸိူင်ႉၼိူဝ်ဢႃႇယုင်ႇၼႆႉၵေႃႈ မီးယဝ်ႉ ဝႃႈၼႆ။ ယိင်ႈၵမ်း ယိင်ႈၵမ်းၼၼ်ႉ ဢႃႇယုင်ႇ ဢၼ်လႂ်ၶႂ်ႈပေႃႇပေႃႇ ဝႃႈၼႆ တႅပ်းၵႂႃႇလႆႈဢၼ်ဢႃႇယုင်ႇလူင်ၼၼ်ႉ သုၵ်ႈပႅတ်ႈ သုတ်းၵႂႃႇ သုၵ်ႈၵႂႃႇ သုတ်းၵႂႃႇ ၵူႈၵမ်း ၵူႈၵမ်း ဝႃႈၼႆ။ ပိယ တႃႇသ တႃႇယ တႃႇယ ပိယ ဢၼ်ဝႃႈၼၼ်ႉ တႃႇတီႈမိူဝ်းႁၵ်ႉၼိူဝ်မၼ်းၸင်ႇမီး၊ တႃႇသ လွင်ႈတီႈမိူဝ်းသႃႇယႃႇၼိူဝ်ဢႃႇယုင်ႇၸင်ႇမႃး မႃး ဝႃႈၼႆ။ တႃႇယ တႃႇယ တၼ်ႇႁႃႇ ဢၵျွင်းယဵၼ်းမၼ်းၼႆႉ တႃႇယၼႆ။ ပေႃးဢၼ်ၼႆႉ တႃႇယ ဝႃႈၼႆၵေႃႈ ၵိတ်ႉသၼၼ်ႉ ယိၼ်းယဵၼ်ၼႃႇ။ ၸိူဝ်းၼႆႉၼႆႉ ဢၸိင်ႇၸိင်ႇ ဢၽၢၼ်ႇၽၢၼ်ႇ မိူၼ်ၼင်ႇဝႃႈ ၵမ်းၵမ်းသိဝ်ႉ ၵမ်းၵမ်းမၢတ်ႈ ၵမ်းၵမ်းသိဝ်ႉ ၵမ်းၵမ်းမၢတ်ႈ ယူႇတိၵ်းတိၵ်း ဝႃႈၼႆ။ ပေႃးမၼ်းယၵ်ႉၼမ် မၢတ်ႈၼမ် တူၺ်းၼမ်မႃး ဝႃႈၼႆ ဢိမ်ႇမႃး မိူဝ်ႇမႃး ၸၢင်မႃး ဢၼ်ဝႃႈ ၼိပ်ႉပိတၺၢၼ်ႇမႃး ၶဝ်ႈဝႃႈ ၶဝ်ႈဝႃႈ။ ပေႃးဝႃႈ ၼိပ်ႉပိတၺၢၼ်ႇ ၶဝ်ႈယဝ်ႉ ဝႃႈၼႆ ၵွပ်ႈပိူဝ်ႈသင် ၼိပ်ႉပိတၺၢၼ်ႇ ၸင်ႇၶဝ်ႈၼႆ ယထႃႇၽူႇတ လွင်ႈဢၼ်ႁၼ်ၼိူဝ် ပိယ လွင်ႈႁၵ်ႉပဵၼ်လူႉ၊ တႃႇသ လွင်ႈသႃႇယႃႇ မိူဝ်ႈၸိူင်ႉပဵၼ်လူႉ ႁၼ်ယူႇဢၼ်ၼႆႉ တိၵ်းတိၵ်း ဝႃႈၼႆ။ ယထႃႇၽူႇတ မႅၼ်ႈႁႃႉ မႅၼ်ႈ။ ယထႃႇၽူႇတ မၼ်းမႅၼ်ႈယဝ်ႉ ဢုတယပယ လွင်ႈပဵၼ်လႄႈ လွင်ႈလူႉၼၼ်ႉ ႁၼ်မၢၼ်ႇမႅၼ်ႈဢႃႈ ဝႃႈၼႆ။ ၵမ်းၵမ်းၵႂႃႇတူၺ်းၵႃႈလႂ်ၵေႃႈ ဢႃႇယုင်ႇလူင်ႁူၵ်းပႃး ပႃးလႂ်ၶႂ်ႈပေႃႇပေႃႇ ဢၼ်လႂ်ၶႂ်ႈပဵၼ်ပဵၼ် လႆႈႁၼ်ပဵၼ်လူႉၵူၺ်း ဝႃႈၼႆ။ ငြိမ်းဝူၺ်ႇဢိမ်ႇမိူဝ်ႇ လွင်ႈပဵၼ်လူႉၼၼ်ႉ ၼိပ်ႉပိတၺၢၼ်ႇ ပဵၼ်ပဵၼ်။ ပေႃးဝႃႈ ၼိပ်ႉပိတၺၢၼ်ႇၼႆႉ ၶဝ်ႈမႃးၼမ်ၼမ် ၶဝ်ႈမႃးၼမ်ၼမ် ၵမ်းၵမ်းႁဵတ်း ၵမ်းၵမ်းၶႂ်ႈဢဝ် ဝႃႈၼႆ။ ငြိမ်းဝူၺ်ႇဢိမ်ႇမိူဝ်ႇ ၸၢင်ႇၸႃႉၼႃႇ ဝႃႈၼႆ။ ၶႂ်ႈၸူးၼႃႇ ၶႂ်ႈၸူးၼႃႇ ၶႂ်ႈၸူးၼႃႇ။ ပေႃးဝႃႈ ၶႂ်ႈၸူးၼႃႇ ဝႃႈၼႆ ၵမ်းၼိုင်ႈၵူၺ်း ဝႃႈၼႆ ပေႃးၸူးပႅတ်ႈယဝ်ႉ ဝႃႈၼႆ မႅၼ်ႈၺၢၼ်ႇ လေႃးၵုတ်ႉတရမႅၼ်ႈ ဢလူဝ်ႇလူဝ်ႇႁႂ်ႈလႆႈသိုပ်ႇမႃးႁင်းမႃး ဝႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈ ယေႃးၵီႇပုၵ်ႉၵူဝ်ႇၶဝ် ဢႃးထုတ်ႉမႃး ၶၢဝ်းတၢင်း 9 မိုဝ်ႉ 10 ဝၼ်းၼႆႉ တီႈယိူင်းဢၢၼ်းႁဝ်းၼႆႉ မီးၵႃႈလႂ် တီႈသုတ်းတီႈၵွႆ ဢၼ်မၼ်းတေၽႅဝ်ၵႂႃႇၵႃႈလႂ် တီႈတဵင်ႈ ပေႃးၼႆ ဢမ်ႇႁၼ်ၼႃႇ ႁၼ်ၼႃႇ။ ပေႃးႁၼ်ယဝ်ႉၸိူင်ႉၼၼ် ပေႃးၼႆ ဢေႃႈ ပေႃးႁဵတ်းၵၢၼ်ယဝ်ႉ ၸင်ႇတေလႆႈ ယူႇလၢႆလၢႆ ၸင်ႇတေလႆႈႁိုဝ် ဢမ်ႇလႆႈၼႆ။ ၵေႃႉဢၼ်ယူႇလၢႆလၢႆၼၼ်ႉ ၸင်ႇတေလႆႈ ယွၼ်းဢဝ် ၸင်ႇတေလႆႈ သူးဢဝ် ယွၼ်းဢဝ် ၸင်ႇတေလႆႈ သိုဝ်ႉဢဝ် လႅၵ်ႈဢဝ် ၸင်ႇတေလႆႈ လႆႈၼႆ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ၼႆ ဢဝ်တင်းမဵၵ်ႉၵ ၽြႃးမၸရိယ ဢၵျၢင်ႉလီ ဢၵျၢင်ႉမျၢတ်ႈၼၼ်ႉၼႆလႄႈ တူၺ်းၼိူဝ်ၶၼ်ႇထႃႇ ႁႂ်ႈႁၼ်ပဵၼ်လူႉၼႆ ၼႂ်းၵၢၼ်ႁဝ်းမီးၼႆႉၵူၺ်းၼႃႇၼေႃႈ။ တူၺ်းႁႂ်ႈႁၼ်ၶၼ်ႇထႃႇပဵၼ်လူႉၼႆ ၶၼ်ႇထႃႇပဵၼ်လူႉ ၺၢၼ်ႇႁူႉၸွမ်း မီးၼႆႉၵူၺ်းႁိုဝ် မီးယင်ထႅင်ႈ မီးယင်ဢဝ် တီႈလႂ်ယင် ၶၼ်ႇထႃႇပဵၼ်လူႉ ၺၢၼ်ႇႁူႉၸွမ်း ၶၼ်ႇထႃႇပဵၼ်လူႉ သၸ်ႉၸႃႇ တုၵ်ႉၶသၸ်ႉၸႃႇ ၺၢၼ်ႇႁူႉၸွမ်း ပဵၼ်ယင် မဵၵ်ႉၵသၸ်ႉၸႃႇ ၺၢၼ်ႇဢၼ်ၼႆႉ ၶိုၼ်ႈၵႂႃႇတိၵ်းတိၵ်း။ ပေႃးၺၢၼ်ႇဢၼ်ၼႆႉ ႁဵတ်းယူႇတိၵ်းတိၵ်း ပေႃးၼႆ ယထႃႇၽူႇတၺၢၼ်ႇၼႆႉ မၢၼ်ႇမႅၼ်ႈမႃး ထိုင်တီႈမၢၼ်ႇမႅၼ်ႈယဝ်ႉၼႆ မၸ်ႉၸျိမပတိပတႃႇ တၢင်းသဵၼ်ႈၶိုင်ႈၵၢင် ဢၼ်ၽြႃးပဵၼ်ၸဝ်ႈဝႃႈ မႅၼ်ႈၼႃႇ မႅၼ်ႈၼႃႇ။ ပေႃးဝႃႈမၼ်းမႅၼ်ႈယဝ်ႉ ပေႃးၼႆ ယထႃႇၽူႇတၺၢၼ်ႇမႃးယဝ်ႉ ပေႃးၼႆၵေႃႈ ႁဵတ်းၵႂႃႇတိၵ်းတိၵ်း ပေႃးၼႆ ၼိပ်ႉပိတၺၢၼ်ႇ တႃႇတေငြိမ်းဝူၺ်ႇမႃးၼၼ်ႉ မၼ်းတေပေႃႇမႃးၼႂ်းၺၢၼ်ႇႁဝ်းၼေႃႈ။ ပေႃးဝႃႈမၼ်းငြိမ်းဝူၺ်ႇ ဢိမ်ႇမိူဝ်ႇသင်သင်မႃးယဝ်ႉ ၶႂ်ႈသုတ်းမႃးယဝ်ႉ ပေႃးၼႆ မဵၵ်ႉၺၢၼ်ႇတေၶဝ်ႈယဝ်ႉ ပေႃးဝႃႈ ၵွပ်ႈပိူဝ်ႈၸိူင်ႉၼင်ႇၼႆၼႆႉ ဢၼ်ယေႃးၵီႇပုၵ်ႉၵူဝ်ႇၶဝ် တႃႇတေသိုပ်ႇႁဵတ်းပႃးၵၢၼ်မိူဝ်းၼႃႈၼႆႉ တေလႆႈႁဵတ်းၼမ်ၼမ်ၶႃႈ ၵႄႇၵႄႇၶႃႈ။ ပေႃးမီးၸေႃးတၵႃႉၶေႃႈထၢမ်မၼ်းပေႃးၼႆ လူဝ်ႇလႆႈႁဵတ်းၼမ်ၼမ်ႁႃႉ လူဝ်ႇလႆႈႁဵတ်းၵႄႇၵႄႇႁႃႉ လူဝ်ႇလႆႈႁဵတ်းသွင်မဵဝ်းၵူၺ်းႁႃႉ လူဝ်ႇလႆႈႁဵတ်းသွင်မဵဝ်းၵူၺ်းၼႃႇ လူဝ်ႇလႆႈႁဵတ်းသွင်မဵဝ်းၵူၺ်းၼႆ ၶၼ်ႇထႃႇပဵၼ်လူႉ လူဝ်ႇယင် ၺၢၼ်ႇႁူႉၸွမ်း မီးၼႆၵူၺ်းႁိုဝ်။ ၶၼ်ႇထႃႇၼႆႉတႄႉ မၼ်းပဵၼ်လူႉယူႇသေႇသေႇၵူၺ်းၵႃႈ ပေႃးႁဝ်းတူၺ်း ဢမ်ႇဢဝ်ၺၢၼ်ႇတူၺ်းပေႃးၼႆ ၸင်ႇတေႁၼ်။ ပေႃးဢဝ်ၺၢၼ်ႇတူၺ်းပေႃးၼႆ ႁူႉဢႃႈ ႁူႉဢႃႈ ၺၢၼ်ႇႁူႉၸွမ်း ၸႂ်ႈ။ ၶၼ်ႇထႃႇပဵၼ်လူႉ ပဵၼ်သၸ်ႉၸႃႇ တုၵ်ႉၶသၸ်ႉၸႃႇ ၺၢၼ်ႇႁူႉၸွမ်း ပဵၼ်ဢီႈသင် မဵၵ်ႉၵသၸ်ႉၸႃႇ လူဝ်ႇလၢႆဢၼ် သွင်ဢၼ်ၼႆႉၼေႃႈ။ ၶႂ်ႈၵႂႃႇၼင်ႈတႂ်ႈတူၼ်ႈမႆႉႁဵတ်းၵေႃႈ သွင်ဢၼ်ၼႆႉ၊ ၵႂႃႇယူႇၼႂ်းပႃႇႁဵဝ်ႈသၢင်းၶႅင်ႁဵတ်းၵေႃႈ သွင်ဢၼ်ၼႆႉ၊ ၵႂႃႇယူႇၼႂ်းထမ်ႈၼႂ်းႁူး ၼႂ်းထိူၼ်ႇၼႂ်းၶိူဝ်းႁဵတ်းၵေႃႈ သွင်ဢၼ်ၼႆႉ၊ ယူႇတီႈႁိူၼ်းႁဵတ်းၵေႃႈ သွင်ဢၼ်ၼႆႉၵူၺ်း။ တႃႇလူဝ်ႇပႃးၵႂႃႇၼမ်မႃး၊ လူဝ်ႇပႃးၼၵ်းလူင်ၼႆႉ၊ လူဝ်ႇပႃးၼၵ်းၼႆႉ ၸပ်းႁူႉသေႇသေႇဢၼ်ၼႆႉ ယူႇၵႃႈလႂ်ဢဝ် လႆႈဢႃႈ လႆႈဢႃႈ လႆႈ။ ပေႃးၺၢၼ်ႇႁဝ်းၶဝ်ႈပေႃးၼႆ ပဵၼ်ဢႃႈ ပဵၼ်ဢႃႈ။ ၶၼ်ႇထႃႇပဵၼ်လူႉ တုၵ်ႉၶသၸ်ႉၸႃႇ ၺၢၼ်ႇႁူႉၸွမ်း မဵၵ်ႉၵသၸ်ႉၸႃႇ ပေႃးသွင်ဢၼ်ၶူပ်းၵၼ်ၼႆ ပေႃးၼႆ ပဵၼ်ဝိပသ်သၼႃႇ။ ဢူဝ်း တၵႃႇႁဝ်းၶဝ် ၵၼ်ႈသဵင်ႈငိုၼ်းသဵင်ႈတွင်းႁေလႄႈ ပႃးသလိၵ်ႈတၵႃႉ ၵႂႃႇႁႃဝိပသ်သၼႃႇ မိူင်းတႂ်ႈမိူင်းၼိူဝ် မၢၼ်ႈတႂ်ႈမိူင်းၼိူဝ် ၵၢၼ်တႂ်ႈၵျွင်းၼိူဝ် တႄႉလႄႈ ႁူႉ ၸိူဝ်းတႄႉၵေႃႈ သမ်ႉပေႃးပႃးၼႂ်းၶၼ်ႇထႃႇလူင်ၼႆႉ ၵိုတ်းၸႂ်ဝႆႉဢႃႈ။ ၵူၺ်းၵႃႈ ၺၢၼ်ႇတႄႉမီးယူႇ ႁပ်ႉၽုၺ်ႇတူၺ်းၼႃႇ။ ပေႃးဢမ်ႇၽုၺ်ႇတူၺ်း ပေႃးၼႆ ၸင်ႇတေႁၼ်ၼႆ။ ၵွပ်ႈပိူဝ်ႈယၢင်ႇၼႆ ဢဝိၸ်ႉၸႃႇလူင်ႁူမ်ႇတူမ်ႈဝႆႉ ၺၢၼ်ႇတြႃးတႄႉမီးယူႇ၊ ဢဝိၸ်ႉၸႃႇလူင်ႁူမ်ႇတူမ်ႈဝႆႉ ၸင်ႇတေပေႃႇ။ တႄႉ မီးၵႃႈလႂ်၊ မီးၼႂ်းၶၼ်ႇထႃႇ။ ပေႃးမႃးႁႃတႄႉတႄႉ မီးၵႃႈလႂ်၊ မီးဢၼ်လႂ်။ ၶၼ်ႇထႃႇပဵၼ်လူႉ ၺၢၼ်ႇႁူႉၸွမ်း မီးၵႃႈလႂ်။ တွင်းဝႆႉတေႃႇတၢႆ တွင်းဝႆႉတေႃႇတၢႆ ၼႃႇ၊ တွင်းဝႆႉတေႃႇတၢႆ။ ၵဝ်တေၵႂႃႇၸူး ယူႇတႂ်ႈႁူမ်ႈမႆႉႁေလႄႈ ၵျၢင်ႉၼႆၵေႃႈ ဢၼ်ၼႆႉၵူၺ်း၊ ၵဝ်တေၵႂႃႇယူႇၼႂ်းထမ်ႈႁေလႄႈ ၵျၢင်ႉၼႆၵေႃႈ ဢၼ်ၼႆႉၵူၺ်း၊ ၵဝ်တေၶဝ်ႈၼႂ်းပႃႇယိူဝ်ႈႁေလႄႈ ၵျၢင်ႉၼႆၵေႃႈ ဢၼ်ၼႆႉၵူၺ်း၊ ၵဝ်တေယူႇတီႈႁိူၼ်းႁေလႄႈ ၵျၢင်ႉၼႆၵေႃႈ ဢၼ်ၼႆႉၵူၺ်း။ ယင်းပႃးၼႃႇႁိုဝ်၊ ပႃးၼႃႇ ၸၢင်ႈသဵင်ႈၼိုင်ႈႁိုဝ်၊ သဵင်ႈ ၸၢင်ႈႁၵ်းၵၢၼ်ႁိုဝ်၊ ၵၢၼ်ၵေႃႈသမ်ႉႁၵ်း ၸႃႉ တႃႇၼႆႉဝႃႈ ၸၢင်ႈဝႃႈ ႁဵတ်းလႆႈ မဝ်လႆႈ ၸၢင်ႈလႆႈ ပေႃးၼႆၵေႃႈ မီးယဝ်ႉ တြႃးဢၼ်တေၸၢင်ႈမၼ်း မူတ်းယဝ်ႉ။ ၸၢင်ႈလႆႈဢႃႈ။ ၵွပ်ႈပိူဝ်ႈၸိူင်ႉၼႆ မဵၵ်ႉၵ ပြမ်ႇမၸရိယ ဢၵျၢင်ႉၼႆႉ မဵၵ်ႉၵ ပေႃးၼႆ တၢင်းဢၼ်ဢရိယႃႇၶဝ်ၸဝ်ႈၸၢင်ႈ ပြမ်ႇမၸရိယ ဢၵျၢင်ႉ ပေႃးၼႆ မီးသင် ပေႃးၼႆ ၶၼ်ႇထႃႇပဵၼ်လူႉ ၺၢၼ်ႇႁူႉၸွမ်းၼႆႉ ဢဝ်ၸပ်းသူပ်းဝႆႉသေသေ ဝႃႈတီႈလူး။ ၶၼ်ႇထႃႇပဵၼ်လူႉ တုၵ်ႉၶသၸ်ႉၸႃႇ၊ ၺၢၼ်ႇႁူႉၸွမ်း မဵၵ်ႉၵသၸ်ႉၸႃႇ။ ၵမ်းၼႆႉၼႆႉ မဵၵ်ႉၵသၸ်ႉၸႃႇ ဢၼ်ပဵၼ်လူႉၼၼ်ႉ တုၵ်ႉၶသၸ်ႉၸႃႇ ဢၼ်ႁူႉၸွမ်း မဵၵ်ႉၵသၸ်ႉၸႃႇ မီးၼႆၵူၺ်းၼႃႇ ၼေႃႈ လူၸပ်း ၼေႃႈ။ ၵူၺ်းၵႃႈ မီးၼႆၵူၺ်းၼႃႇၼႆႉ ဢဝ်ၺၢၼ်ႇၼၼ်ႉယဝ်ႉ ၵေႃႈၼႆႉ မၼ်းၸင်ႇတေပေႃႇၼေႃႈ။ ဝႃႈတီႈသူပ်းလၢႆလၢႆ ၸင်ႇတေပေႃႇ ပေႃႇတီႈလႆႈဢဝ်ၺၢၼ်ႇၼႆႉ ယႃႉၶႃႈ ပေႃးဢၼ်ပဵၼ်လူႉ ပေႃးၼႆ ဢၼ်ၼႆႉၸင်ႇတေပေႃႇမႃး။ ပေႃးမၼ်းပေႃႇမႃး ပေႃးၼႆ ဢေႃႈ ၶၼ်ႇထႃႇလူင်ၼႆႉ ပဵၼ်ယူႇ လူႉယူႇ ၵူႈၶိင်ႇၼႆႉ မၼ်းၸင်ႇတေႁပ်ႉၶၢမ်ႇမႃးၼေႃႈ။ ပေႃးႁပ်ႉၶၢမ်ႇမႃး ၺၢၼ်ႇၼၼ်ႉ ႁပ်ႉၶၢမ်ႇမႃးၼၼ်ႉ ပဵၼ်မဵၵ်ႉၵသၸ်ႉၸႃႇ။ ၺၢၼ်ႇႁူႉၸွမ်း မဵၵ်ႉၵသၸ်ႉၸႃႇ ၸင်ႇတေလႆႈဝႃႈၼေႃႈ။ မၼ်းပဵၼ်ၵႂႃႇႁၼ်ၵႃႈလႂ် ပေႃးၼႆ ၵႂႃႇႁၼ်လူႉႁေ ဢမ်ႇမီးယဝ်ႉ လူႉႁေ ဢမ်ႇမီးယဝ်ႉ လူႉႁေ ဢမ်ႇမီးယဝ်ႉ ပေႃးၼႆ ၶၼ်ႇထႃႇလူင်ၼႆႉ မၼ်းၸုၼ်ႉပႅတ်ႈဢၼ်ၵဝ်ႇႁေ ဢၼ်မႂ်ႇမႃးတၢင်ႇ၊ ၸုၼ်ႉပႅတ်ႈဢၼ်ၵဝ်ႇႁေ ဢၼ်မႂ်ႇမႃးတၢင်ႇ မၼ်းပဵၼ်ၸိူင်ႉၼႆၵူၺ်း။ ၼႂ်းၺၢၼ်ႇၼၼ်ႉ မၼ်းတေထၢင်ႇသဵင်ႈမႃးၼေႃႈ။ ပေႃးႁၼ်မၼ်းၸုၼ်ႉပႅတ်ႈဢၼ်ၵဝ်ႇႁေ ဢၼ်မႂ်ႇမႃးတၢင်ႇ ပေႃးၼႆ ဢေႃႈ ၼႆႉ မႅၵ်ႉၺၢၼ်ႇၶဝ်ႈယဝ်ႉၼႆႉ မႅၵ်ႉၺၢၼ်ႇၼၼ်ႉၸႅတ်ႈ ၸင်ႇတေလႆႈႁပ်ႉၶၢမ်ႇမႃးၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ယေႃးၵီႇၵုၵ်ႉၵူဝ်ႇၶဝ်ၼႆႉ ၵျၢင်ႉမႃးၼႆႉၵေႃႈ 9 မိူဝ်ႈ 10 ဝၼ်းယဝ်ႉ။ မိူဝ်းၼႃႈၼႆႉ တေလႆႈသိုပ်ႇႁဵတ်းဢီႈသင်လႃႇၼႆ လူဝ်ႇလႆႈထၢမ်ႁႃႉ၊ လူဝ်ႇလႆႈထၢမ်ယဝ်ႉ။